မိူဝ်ႈၼႆႉ ႁဝ်းတေဢဝ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းမိူင်းထႆး မႃးဢုပ်ႇၵၼ်ၽွင်ႈၵၼ်ၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ မၼ်းပဵၼ်ဝၼ်းထီႉ 24 ၼႂ်းဝၼ်းတီႈဢၼ်ၽၢႆႇၶၢၼ်ႉၶဝ် ယိုၼ်ႈဢၽိပၢႆး ဢမ်ႇဝႆႉဝၢင်းၸႂ် ၼႃးယူၵ်ႉ ၽႄးထွင်းထၢၼ်း ၼႆၼၼ်ႉၼႃႇ ဢမ်ႇဝႆႉၸႂ် ၼႃးယူၵ်ႉ ၽႄးထွင်းထၢၼ်း ဢၼ်တႃႇတေပဵၼ် ၼႃးယူၵ်ႉၵႂႃႇမိူဝ်းၼႃႈၼႆႉ တႃႇတေပူၵ်းပွင်ဝၢၼ်ႈမိူင်းၵႂႃႇၼႆႉ ဢမ်ႇဝႆႉၸႂ်ၼႆႉ မီးၼမ်ႉၵတ်ႉ ႁဵတ်းႁႂ်ႈၽၢႆႇပၢႆးမၢၵ်ႈမီး ၽၢႆႇၵူႈလွင်ႈလၢႆလွင်ႈ ႁဵတ်းႁႂ်ႈမၼ်း မီးယၢင်ႇၶိုပ်ႈၼႃႈ ၼႆၼၼ်ႉၼႃႇ မီးယၢင်ႇၶိုပ်ႈၼႃႈ ဢမ်ႇၵႃး ဝၢင်းဢၼ်ၵေႃႈ လွင်ႈၽၢႆႇၸီးပွႆး ၽၢႆႇလွင်ႈသဵတ်ႉထၵိတ်ႉ ၸိူဝ်းၼႆႉၵေႃႈ ဢမ်ႇၶိုၼ်ႈ ၼႆၼၼ်ႉၼႃႇ။ လၢႆၸိူဝ်ႉလၢႆမဵဝ်း ပိူၼ်ႈမီး ၶေႃႈမၼ်း ၼိုင်ႈ သွင် သၢမ် ၼႆႉ ပိူၼ်ႈတႅမ်ႈမႃး ႁဵတ်းတၢင်ႇထိုင်တီႈ ပရထၢၼ်းသၽႃး ၼႆၼၼ်ႉၼႃႇ ပိူၼ်ႈႁွင်ႉၼႃႇ ပရထၢၼ်းသၽႃး ၽူႈထႅၼ်းရတ်ႉသတွၼ်းၼႆႉ မၼ်းပဵၼ်ၵၢင်မၼ်းၼၼ်ႉ တႃႇတေႁဵတ်းပၢင်ၵုမ်ၵၼ် ၼႂ်းသၽႃးၼၼ်ႉၼႆ မိူဝ်ႈၼႆႉ တေဢဝ်ၶႃႈၼႃႇ တေဢဝ်ၶႃႈ တေမိူဝ်ႈ 8 မူင်းၸဝ်ႉ ၼႆႉ ထႅင်ႈမိူဝ်ႈၼႆႉတင်းဝၼ်း ၵမ်းၸူင်ထႅင်ႈတင်းၶိုၼ်း ၼႆႉၼႃႇ ထိုင် 5 ၼႃႇရီႇၵၢင်ၼႂ်ၼႆႉၼႃႇ ၶဝ်ဝႃႈၼႃႇ မိူဝ်ႈၼႆႉ မိူဝ်ႈၽုၵ်ႈထႅင်ႈတင်းဝၼ်းၼႆႉ တင်းမူတ်းၽၢႆႇၶၢၼ်ႉၼႆႉ မီး 28 ၸူဝ်ႈမူင်းၼႆယဝ်ႉၼႃႇ။ ဢၼ်ၶဝ်တေလႆႈလၢတ်ႈၼႆႉ ၽၢႆႇၶၢၼ်ႉၼႆႉ 28 ၸူဝ်ႈမူင်း၊ ၽၢႆႇလူင်ပွင်ၸိုင်ႈ ၽၢႆႇၼႃးယူၵ်ႉ ၽႄးထွင်းထၢၼ်းၶဝ်ၼႆႉ တႃႇတေမႃးတွပ်ႇၼႆႉ 7 ၸူဝ်ႈမူင်းၼႆယဝ်ႉ။ ၽၢႆႇပရထၢၼ်းသၽႃးၶဝ် ဢၼ်တေမႃးလၢတ်ႈၸွမ်းၵႄႈၸွမ်းၵၢင်ၼၼ်ႉ ဢၼ်ပဵၼ်ၵူၼ်းၵၢင်ၼၼ်ႉ ပဵၼ်ပရထၢၼ်းမၼ်းၼၼ်ႉၵေႃႈ တႃႇ 2 ၸူဝ်ႈမူင်းၼႆ ၵေႃႈတေတူၵ်းယူႇမွၵ်ႈ 37 ၸူဝ်ႈမူင်းၼၼ်ႉၼႃႇ။ 37 ၸူဝ်ႈမူင်းၵေႃႈ 2 ဝၼ်း တဵမ်တဵမ်ၼႃႇ 2 ဝၼ်း 2 ၶိုၼ်းၼၼ်ႉၼႃႇၼႃႇ။ ဝၼ်းထီႉ 24 မိူဝ်ႈၼႆႉ တင်းဝၼ်းတင်းၶိုၼ်း၊ မိူဝ်ႈၽုၵ်ႈႁေ တင်းဝၼ်းတင်းၶိုၼ်း၊ မိူဝ်ႈႁိုဝ်းၼႆႉၵေႃႈ တေလူင်းမတိၵၼ်ၼၼ်ႉၼႃႇ၊ တေလူင်းမတိၵၼ်ဝႃႈ ၼႂ်း สส တင်းမူတ်းၼႆႉ တေလူင်းမတိပၼ် တေယူႇ တေဝႆႉဝၢင်းၸႂ် ၼႃးယူၵ်ႉ ၽႄးထွင်းထၢၼ်း ႁဵတ်းပဵၼ်ၼႃးယူၵ်ႉၵႂႃႇထႅင်ႈႁႃႉ တေယုမ်ႇႁႃႉ။ ဢၼ်ၽၢႆႇဝႃႈ တေယုမ်ႇႁႃႉ တေဢမ်ႇယုမ်ႇႁႃႉၼႆၼၼ်ႉတႄႉ ပေႃးဝႃႈပဵၼ်ၽၢႆႇၶၢၼ်ႉၼႆၵေႃႈ ၶဝ်တေဢမ်ႇဝႆႉၸႂ် ၶဝ်တေဢမ်ႇယုမ်ႇ ၶဝ်တေဢမ်ႇႁႂ်ႈပၼ်ပဵၼ်ၼႃးယူၵ်ႉၵႂႃႇထႅင်ႈၼႆၼၼ်ႉၼႃႇ။ ပေႃးပဵၼ်ၽၢႆႇလူင်ပွင်ၸိုင်ႈၶဝ် ရတ်ႉထပၢၼ်းၶဝ်ၼႆ ၶဝ်တိုၼ်းယုၵ်ႉမိုဝ်းၼႆ။ ၵူၺ်းၵႃႈ ယုၵ်ႉမိုဝ်းၼႆတႄႉ သိုဝ်ႈၵေႃႈ မၼ်းတိုၼ်းတေပေႉၼႃႇ။ ပေႃးဝႃႈ ၵူၼ်းၶဝ်ၼမ်လိူဝ်လူး မၼ်းၼမ်လိူဝ်ၽၢႆႇၶၢၼ်ႉ မၼ်းမီးဢေႇလိူဝ်လူးၼႆ ဢၼ်ၼႆႉ ႁဵတ်းႁႂ်ႈၶဝ်တိုၼ်းပေႉ။ ထိုင်မၼ်းတေပေႉသေတႃႉၼႆၵေႃႈ ပေႃးဝႃႈဢၼ်ၶဝ်တေမႃးလၢတ်ႈၼႄ ၼႂ်းလုတ်ႉတေႃႇ ၼႂ်းသၽႃးၼႆႉ မၼ်းတွပ်ႇလႆႈၸႅင်ႈၸႅင်ႈလႅင်းလႅင်း လွင်ႈၵိၼ်ၸူႉၵိၼ်လၢပ်ႈ ၼႆၸိူဝ်းၼႆႉၼႃႇ မီးလၢႆၸိူဝ်ႉလၢႆမဵဝ်းၼႃႇ သူၸဝ်ႈပႂ်ႉထွမ်ႇၼႃႇ။ မၼ်းတေမီးၼႆ ပေႃးဝႃႈမႃးတွပ်ႇ ဢမ်ႇပေႃးလႆႈလီၼႆတႄႉ မၼ်းၵေႃႈယူႇဢမ်ႇလႆႈၵေႃႈၼႃႇ။ မၼ်းၵေႃႈတေမိူၼ်ၸိူင်ႉဢၼ်ၶႃႈယၢမ်ႈလၢတ်ႈၼၼ်ႉၼႃႇ တေမီး ပပ်ႉၶၼရတ်ႉထမုၼ်တရီႁႃႉၼႆ လႃးဢွၵ်ႇႁႃႉၼႆ ယုပ်ႉသၽႃးႁႃႉၼႆ ဢၼ်ဝႃႈၼၼ်ႉၼႃႇ။ ပေႃးဝၢႆးၼႆႉ ဝၢႆးပၢင်ၵုမ်ၼႆႉ ယဝ်ႉၵေႃႈ ဢဝ်ၵေႃႈ ၶၢဝ်းတၢင်းၼႆႉ လိူၼ် ႁိုဝ် 2 လိူၼ်ၼႆႉ ပေႃးႁိုင် ဢၼ်ၼၼ်ႉတႄႉ ဢမ်ႇၸၢင်ႈဝႃႈၼႃႇ။ ၶဝ်ၵေႃႈတိုၼ်းတေမီးလႅၵ်ႈလၢႆႈ တီႈယူႇၵၼ် ၽွင်းလူင် ရတ်ႉထမုၼ်တရီ ၼႆႉ ၶဝ်တိုၼ်းတေပဵၼ်ဢၼ်ၼႆႉ။ ဢၼ်ၼႆႉ ႁဝ်းၶႃႈၵေႃႈ ဢွၼ်ၵၼ်ထွမ်ႇတူၺ်းၶႃႈလႄႈၼႃႇ။ ၵွပ်ႈပိူဝ်ႈႁဝ်းလူဝ်ႇႁႃတၢင်းႁူႉၼႃႇ။ ႁဝ်းမႃးၸႂ်ႉႁႅင်းၵၢၼ်ၵၼ်ၼႆႉ ႁႃၵိၼ်ႁႃယမ်ႉလၢႆလၢႆၵေႃႈ ဢမ်ႇၵႃးၼႆ ႁဝ်းလူဝ်ႇလႆႈမႃးႁႃတၢင်းႁူႉၸွမ်း ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈယူႇၸိူင်ႉ ပိူၼ်ႈၵိၼ်ၸိူင်ႉ ပိူၼ်ႈၶိုင်ၸိူင်ႉ ပိူၼ်ႈမီးမၢႆမီႈ ဢုပတေႇၸီးၵၢၼ်းၸိူင်ႉႁိုဝ်ၼႆ ႁဝ်းၵေႃႈလူဝ်ႇလႆႈႁူႉၸွမ်းၶႃႈၼၼ်ႉၼႃႇၼႃႇ။ ထွမ်ႇတူၺ်းၶႃႈ 2 ဝၼ်းၼႆႉ ဢၼ်ၶႅမ်ႉၶႅမ်ႉၵမ်းလဵဝ်ဢႃႈ။ ပိူၼ်ႈပဵၼ်ၵူၼ်းၵၢၼ်မိူင်းၼႆႉ ပိူၼ်ႈလၢတ်ႈၸိူင်ႉႁိုဝ် ပိူၼ်ႈလၢတ်ႈလွင်ႈသင် လၢႆးလၢတ်ႈပိူၼ်ႈပဵၼ်ႁိုဝ်ၼႆ ႁဝ်းၶႃႈလူဝ်ႇမႃးဢဝ် တွၼ်ႈသွၼ်ပဵၼ်တၢင်းႁူႉႁဝ်းႁေၵေႃႈ လူဝ်ႇလႆႈမီးတၢင်းႁူႉႁေ ဢဝ်မိူဝ်းႁဵတ်းၼႂ်းၽႅၼ်ႇလိၼ်ဝၢၼ်ႈၵိူတ်ႇမိူင်းႁဝ်းၵေႃႈ ပဵၼ်လႆႈတၼ်းၼႃႇ။ ပေႃးၶႂ်ႈၶိုၼ်ႈယႂ်ႇၵေႃႈ ႁဝ်းလူဝ်ႇမေႃႁူႉလွင်ႈပေႃးၸိူင်ႉၼႆၼႃႇ။ ၵႂႃႇယူႇမိူင်းထႆး ၵႂႃႇႁဵတ်းၵၢၼ်ၼႆၵေႃႈ ပေႃးလႆႈငိုၼ်းမႃးၵေႃႈ ၵိၼ်ၵျေႃႇလွပ်ႇၵွၵ်း ၶိုဝ်းၵႂႃႇႁွင်ႈၶႃႈလၢဝ်းၵေႇ ယဝ်ႉၵႂႃႇပဵၼ်ဝၼ်းပဵၼ်ဝၼ်းၼၼ်ႉၼႃႇ။ ယႃႇပေႁဵတ်းၸိူင်ႉၼၼ်ၼႃႇ၊ ယႃႇပေႁဵတ်းၸိူင်ႉၼၼ် လၢႆလၢႆၵေႃႈ ဢၼ်ၵဝ်ႇၼႃႇ။ ၵၢၼ်ဝၢၼ်ႈၵၢၼ်မိူင်းၸိူင်ႉၼႆ ႁဝ်းၵေႃႈလူဝ်ႇလႆႈလဵပ်ႈႁဵၼ်းပႃးၼၼ်ႉၼႃႇၼႃႇ။ ႁႂ်ႈႁဝ်းမီးတၢင်းႁူႉ ႁႂ်ႈပေႃးႁဝ်းမီးတၢင်းႁူႉမႃးၵၢၼ် ႁဝ်းတေမႃးဢွၵ်ႇတၢင်းႁၼ်ထိုင် တၢင်းၵၢၼ်မိူင်းၼႆၵေႃႈ ႁဝ်းတေၶဝ်ႈလွၵ်းၶဝ်ႈလၢႆးဢိတ်း တေၸိုဝ်ႈတေၸႂ်ႈဢိတ်းၼႆ ဢၼ်ၼၼ်ႉ ဢၼ်ၼႆႉၵေႃႈ ႁဝ်းလူဝ်ႇမႃးႁႃဢဝ်တႄႉတႄႉၼႆႉၼႃႇ မၼ်းလမ်ႇလွင်ႈတႃႇႁဝ်းတႄႉတႄႉ။ ၵွပ်ႈပိူဝ်ႈၼၼ် ႁဝ်းမႃးယူႇတႂ်ႈႁူမ်ႈတႂ်ႈၽူၺ်းပေႃးၼႆၵေႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်လိူဝ်ႁဝ်းၸိူင်ႉႁိုဝ်ၼႆၵေႃႈ ႁဝ်းလူဝ်ႇမႃးၵဵပ်းၵဵဝ်ႇဢဝ်ၸိူင်ႉၼၼ်ၼႃႇ မႃးၵဵပ်းၵဵဝ်ႇဢဝ်ၸိူင်ႉၼၼ် ပဵၼ်တွၼ်ႈသွၼ်ႁဝ်းႁေ ပဵၼ်မိူဝ်းႁဵတ်း မိူဝ်းၸွႆႈ ၼႂ်းဝၢၼ်ႈၵဝ်ႇမိူင်းလင်ႁဝ်းၼႆႉ ဢၼ်ၼႆႉၵေႃႈ ဢဝ်ၶႂ်ႈၽၢၵ်ႇထိုင် ၵူၺ်းၵေႃႈ ဝႆႉသေၵေႃႈ ဢၼ်ပဵၼ်ၽၢႆႇ မီးၸႂ်ၵၢၼ်ၸိူဝ်ႉၵၢၼ်ၶိူဝ်း ၸိူဝ်းၼႆႉၵမ်ႈၽွင်ႈၼၼ်ႉၼႃႇၼႃႇ။ ၵၢၼ်မိူင်းထႆးၼႆႉ မၼ်းပဵၼ် ၵၢၼ်ဢုပ်ႉပိူင်ႇမိူင်းထႆးၼႆႉ မၼ်းပဵၼ် ပူၵ်းၶွင်းလူၺ်ႈ ရပၢပ်ႇပရၸႃးထိပတႆး ပႅပ်ႇရတ်ႉထသၽႃး ဢၼ်မီးၽြႃးမႁႃႇၵသၢတ်ႈ ၸူင်ပဵၼ်ပမုၵ်ႉ ၼႆၼၼ်ႉၼႃႇ ပိူၼ်ႈဝႃႈ ပိူင်မၼ်းၼၼ်ႉၼႃႇ။ တီႇမူဝ်ႇၶရေႇသီႇ ဢၼ်ပဵၼ် ရပၢပ်ႇရတ်ႉထသၽႃး မီးႁေႃၶမ်းပဵၼ်သုင်သုတ်း ၼႆၼႃႇ ပိူၼ်ႈဢုပ်ႉပိူင်ႇမိူင်းပိူၼ်ႈႁေၵေႃႈ ပိူၼ်ႈမီးပိူင်ပိုင်းမိူင်းႁေ ႁဵတ်းၸွမ်းႁေ ၸိူင်ႉၼၼ်ၼၼ်ႉၼႃႇ။ ႁဵတ်းၸွမ်းၸိူင်ႉၼၼ် ပဵၼ်တႅၼ်းၽွင်း ဢၼ်ၼၼ်ႉၵေႃႈ ပဵၼ်ၽူႈတၢင်တူဝ်ၵူၼ်းမိူင်းၼၼ်ႉၼၼ်ႉဝႃႈ สส ဢၼ်ထႆးၶဝ်ဝႃႈၵၼ် สส สส ၼၼ်ႉ တူဝ်ယေႃႈမၼ်းၼၼ်ႉ ပေႃးမႃးလၢတ်ႈ တူဝ်တဵမ်မၼ်းၵေႃႈ สมาชิกสภาผู้แทนราษฎร ၼႆဝႃႈၼၼ်ႉၼႃႇ။ တႃႇၶဝ်ဝႃႈတႅၼ်းၽွင်းဢႃႉ ဝႃႈၼၼ် မၼ်းတၢင်တူဝ်ၵူၼ်းမိူင်းၼႃႇ ၵူၼ်းမိူင်းလိူၵ်ႈမႃးၼႃႇ။ ၼႂ်း สส ထႆးၼႆႉ မၼ်းမီးယူႇ 500 ၵေႃႉ၊ 400 ၵေႃႉၼႆႉ တေလုၵ်ႉတီႈၵူၼ်းမိူင်းမႃး၊ တႃႇ 100 ၼႆႉ မၼ်းတေပဵၼ်บัญชีรายชื่อ ၼႆၼႃႇ၊ ပဵၼ်တရၢင်းရၢႆးၸိုဝ်ႈ ၼႆ လိူၵ်ႈပႅပ်ႇပႃႇတီႇလိတ်ႉ ၼႆၼႃႇ။ မၼ်းလိူၵ်ႈပႅပ်ႇပႃႇတီႇလိတ်ႉ မၼ်းမီးလၢႆးၼပ်ႉမၼ်းၼႆ။ ပေႃးႁဝ်းလႆႈ สส လႆႈတႅၼ်းၽွင်း ၼႂ်းၶဵတ်ႇလိူၵ်ႈတင်ႈၵႃႈၼႆႉ တေႁၢမ်ႈတေလႆႈ ဢီႈသင်ဢႃႈ လႆႈ สส บัญชีรายชื่อ ၵႃႈၼႆႉၼႆ လိူၵ်ႈၵူၼ်းႁႃႉ လိူၵ်ႈၽၵ်းႁႃႉၼႆ တေမီးၼႃႇ။ ပေႃးပိူၼ်ႈလိူၵ်ႈၽၵ်းၼႆ ပေႃးလိူၵ်ႈၼမ်ၼမ်ၼႆၵေႃႈ မၼ်းတေလႆႈမႃး บัญชีรายชื่อ ဢၼ်တႃႇတေပဵၼ် สส ၼႂ်း 100 ၵေႃႉၼၼ်ႉၼႃႇ။ 100 ၵေႃႉၼၼ်ႉၼႃႇ ပဵၼ်ပႃႇတီႇၵူႈပႃႇတီႇ တေလႆႈမႃးပႅင်ႇၵၼ် ၽႂ်လႆႈၼမ်လႆႈၵႄႇ လႆႈၸွမ်းၼင်ႇဢၼ် ၵူၼ်းမိူင်းလိူၵ်ႈမႃးၼၼ်ႉၼႃႇ၊ ဢၼ်ဝႃႈလိူၵ်ႈပႃႇတီႇ ဢၼ်ဝႃႈလိူၵ်ႈၽၵ်းၼၼ်ႉၼႃႇၼႃႇ။ ဢၼ်လၢႆးမၼ်းၼမ်ၼႃႇ လၢႆးမၼ်းၸိူဝ်းလၢႆးႁူဝ်ယႂ်ႇႁူဝ်ယႅမ်ႉမၼ်း ၼမ်ၼႃႇ ၵၢၼ်မိူင်းထႆးၼႆႉၵေႃႈ မၼ်းတွင်ႈလဵပ်ႈႁဵၼ်းတႄႉတႄႉဝႃႈဝႃႈ။ ဢၼ်ပိူၼ်ႈထဵင်ၵၼ်ၼႂ်းသၽႃး ၶၢဝ်းတၢင်းမိူဝ်ႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ပဵၼ် สส မူတ်းဢၼ်ၼၼ်ႉၸႃႉၼၼ်ႉ လုၵ်ႉတီႈၵူၼ်းမိူင်းလိူၵ်ႈတင်ႈမူတ်းဢၼ်ၼၼ်ႉၸႃႉၼၼ်ႉၼႃႇ မီးဝႃႈ။ တီႈပေႃးတဵမ်တဵမ်မီး 500 ၵူၺ်းၵႃႈ ဢၼ်ၼၼ်ႉမၼ်းမီးယူႇမွၵ်ႈ 400 ပၢႆ 93 ၼႆႉ 90 ၵေႃႈ ပၢႆပၢႆၼႆႉ ဢၼ်လိူဝ်ၼၼ်ႉၵေႃႈ မၢင်ပွၵ်ႈ ဢၼ်ဢမ်ႇယူႇလီလႄႈ ယူႇယွင်ႈယႃၼႆႉ ဢၼ်ၼၼ်ႉၵေႃႈမီး လွင်ႈလမ်ႇလွင်ႈၼႆႉ မႃးလႆႈၼၼ်ႉၼႆႉ မၼ်းမီးၽွင်ႈၼၼ်ႉၼႃႇ ၸိူင်ႉၼၼ်ၵေႃႈ ၼိုင်ႈဝၼ်း ၼိုင်ႈဝၼ်းၼႆႉၵေႃႈ မၼ်းပဵၼ် 500 တဵမ်တဵမ်ၵေႃႈ ၵေႃႈယွမ်းၵႂႃႇ ဢိတ်းဢိတ်းဢွတ်းဢွတ်း ႁဵတ်းၼႆၼၼ်ႉၼႃႇ။ ဢၼ်ၼႆႉ ႁဝ်းမႃးလၢတ်ႈၼႄၵၼ် လွင်ႈၵၢၼ်မိူင်း ၸၼ်ႉၸိူဝ်ႉၸၢတ်ႈ မိူင်းထႆးၶဝ် ပိူၼ်ႈမီးၸၼ်ႉၸိူဝ်ႉၸၢတ်ႈ ၸၼ်ႉမူႇဝၢၼ်ႈ ဢၼ်ၶႃႈယၢမ်ႈဝႃႈၼၼ်ႉၼႃႇ ၸၼ်ႉထွင်ႈထိၼ်ႇ တေဢဝ်ပူႇၵၢင်ႉၶိုၼ်ႈ ပူႇႁဵင် ပူႇမိူင်း ပူႇၶိုၼ်ႈၵၼ်တိၵ်းတိၵ်းၼၼ်ႉၼႃႇ။ ဢၼ်ၼၼ်ႉ မၼ်းပဵၼ်ၽၢႆႇၵၢၼ်မိူင်း ၽၢႆႇၵၢၼ်မိူင်း ပဵၼ်ၵူၼ်းၵၢၼ်မိူင်းၼၼ်ႉၼႃႇ မၼ်းၸႂ်ႈရၢတ်ႉၸၵၢၼ်ပရၸမ်ၼၼ်ႉၼႃႇ။ ပေႃးရၢတ်ႉၸၵၢၼ်ပရၸမ်ၼႆႉၵေႃႈ ပဵၼ်ဢသူဝ်းယ ပဵၼ်ရတ်ႉထၼေႃႈ မိူၼ်ၼင်ႇဝႃႈပဵၼ် ယႄးႁိုဝ် ပဵၼ်သိုၵ်းႁိုဝ် ပဵၼ်ၽၢႆႇလဝၵ ၽၢႆႇယၢင်းၸိူဝ်းၼၼ်ႉ ပဵၼ်ထႅင်ႈမဵဝ်းၼႃႇ ပဵၼ် ပေႃးဢသၢၵ်ႈ 60 ယဝ်ႉၼႆ ပိူၼ်ႈပေႃးၼႆၼၼ်ႉ ပဵၼ်ဢၼ်ထႅင်ႈမဵဝ်း ပဵၼ်ဢၼ်ၼၼ်ႉ ပဵၼ်ၵၢၼ်မိူင်း မႃးယူႇၼိူဝ်ၸိူဝ်းၼႆႉထႅင်ႈမူတ်းမူတ်း ဝၼ်းၸၢၵ်ႈၼႆႉ မႃးယူႇၼိူဝ် ၶႃႈရၢတ်ႉၸၵၢၼ်ပရၸမ်ၼႆႉ ဢၼ်ဝႃႈၼႆႉ ၶဝ်ၼႆႉလႄႈ တေမႃးဢုပ်ႉၵူၼ်းတၢင်းၼိူဝ်ၼႆႉ တေလႆႈလိူၵ်ႈတင်ႈႁႂ်ႈမႃးၼၼ်ႉၼႃႇ တႃႇတေမႃးၵုမ်းထိင်း ၸုမ်းၽၢႆႇၵၢၼ်မိူင်း ၶႃႈရၢတ်ႉၸၵၢၼ်ပရၸမ် ဢၼ်ဝႃႈၼႆႉ။ ဢၼ်ၼႆႉ ၵၢၼ်မိူင်းၼႆႉ မၼ်းမီးၼမ် မၼ်းမီးယွႆႈယွႆႈယမ်းယမ်း မၼ်းမီးလၢႆးသေ ၵူၺ်းၼႃႇ ၵူႈၸၼ်ႉၸၼ်ႉ ၵူႈတီႈတီႈ မၼ်းတေလႆႈယူႇၸွမ်းပိူင်မူတ်းဢႃႈၼႃႇ။ မၼ်းတေလႆႈယူႇၸွမ်းပိူင် ယူႇၸွမ်းပိူင်ၽႂ်ပိူင်မၼ်း လၢႆးၽႂ်လၢႆးမၼ်းၼႆ ပိူၼ်ႈႁၢင်ႈႁႅၼ်းမႃး ႁိုင်ၼႃႇလႄႈၼႃႇ ပိူၼ်ႈတေမႃးၶိုင်မႃးၶိုင်မႃးၼႆ ပိူၼ်ႈတေမႃးၼႆၵေႃႈ ပိူၼ်ႈၵေႃႈသိုပ်ႇၵၼ်မႄးၶိုၼ်ႈမႃး ၼင်ႇႁိုဝ်တေၶႅမ်ႉ ၼင်ႇႁိုဝ်တေၶႅမ်ႉၼႆၵေႃႈ မႄးၶိုၼ်ႈ မႄးၶိုၼ်ႈ မႄးၶိုၼ်ႈၼႆ ၵူႈၸိူဝ်ႉၵူႈမဵဝ်းၵေႃႈ ယူႇၼႂ်းပိူင်ၵၼ်မူတ်းမူတ်းၼၼ်ႉၼႃႇ။ ဢၼ်ၼၼ်ႉ ပေႃးတေပဵၼ်ႁႅၼ်း ပေႃးတေႁဵတ်းဝၢၼ်ႈႁဵတ်းမိူင်းၼႆ ပိူၼ်ႈၵေႃႈတေလႆႈႁဵတ်းၸိူင်ႉၼၼ်ၼႃႇ။ တေလႆႈမီးတႅၼ်းၽွင်း တေလႆႈလုၵ်ႉတီႈၵူၼ်းမိူင်း လိူၵ်ႈတင်ႈၶိုၼ်ႈၵႂႃႇ ႁႂ်ႈပဵၼ်ဢုပ်ႉပိူင်ႇ ႁဵတ်းၼၼ်ႁဵတ်းၼႆၼႆႉ။ ဢၼ်ၼႆႉ ႁဝ်းၵေႃႈ ပေႃးႁဝ်းတေဢၢၼ်းႁဵတ်းဝၢၼ်ႈႁဵတ်းမိူင်း ႁဝ်းၵေႃႈလူဝ်ႇလႆႈလဵပ်ႈႁဵၼ်း လွင်ႈၸိူဝ်းၼႆႉတူၺ်းလီလီၼႆႉ။ ဢၼ်ၼၼ်ႉ မၼ်း ႁဝ်းလူဝ်ႇမႃးႁႃဢဝ်တၢင်းႁူႉတီႈပိူၼ်ႈၼၼ်ႉၼႃႇ။ ႁဝ်းလူဝ်ႇတၢင်းႁူႉတီႈ ၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ပိူၼ်ႈႁဵတ်းဝၢၼ်ႈမိူင်းၼႆႉ ပိူၼ်ႈႁဵတ်းၸိူဝ်း ပိူၼ်ႈၶိုင်ၸိူဝ်း ဢၼ်ဝႃႈၼၼ်ႉ မၼ်းလူဝ်ႇမီးၸႄႈၸႄႈသုင်သုင် ၸိူင်ႉၼင်ႇပိူၼ်ႈမီးၼၼ်ႉ ႁႂ်ႈမၼ်းပေႃးထုၵ်ႇ ႁႂ်ႈမၼ်းပေႃးမႅၼ်ႈၼႆ ႁဝ်းတေႁဵတ်းႁိုဝ် ႁဝ်းလူဝ်ႇႁဵတ်းႁိုဝ်ၼႆဝႃႈ ဢၼ်ဝႃႈၼၼ်ႉ မၼ်းလမ်ႇလွင်ႈတႄႉတႄႉ ပေႃးႁဝ်းတေႁဵတ်းတႄႉတႄႉၼႃႇ ပေႃးႁဝ်းတေႁဵတ်းမဵဝ်းလဵဝ်ၵူၺ်း မၼ်းဢမ်ႇလႆႈ၊ ႁဝ်းတေမီးသိုၵ်းၵူၺ်းၵေႃႈ မၼ်းဢမ်ႇလႆႈ၊ ႁဝ်းတေမီးၵၢၼ်မိူင်းၵူၺ်းၵေႃႈ မၼ်းဢမ်ႇလႆႈ၊ ႁဝ်းတွင်ႈမီးၵူႈမဵဝ်း၊ ႁဝ်းတွင်ႈႁၢင်ႈႁႅၼ်းႁႂ်ႈမိူၼ်ပိူၼ်ႈ။ ၸင်ႇဝႃႈ ၶႃႈထိုင်ဝႃႈၼၼ်ႉၼႃႇ ၵၢၼ်မိူင်း ပေႃးႁဝ်းႁၢင်ႈႁႅၼ်းၼႆ မိူဝ်ႈလဵဝ်ၼႆႉ မိူၼ်ၸိူင်ႉ ပေႃးႁဝ်းတေႁဵတ်းတေသၢင်ႈ တေၶိုင်တေႁိုဝ်ၼႆၵေႃႈ မၼ်းမီးမၢႆမီႈ မၼ်းမီးပိူင်ဢီႈသင် ႁွင်ႉထပ်းႁႂ်ႈဢိတ်းၼၼ်ႉၼႃႇၼႃႇ။ ဢမ်ႇပႆႇမီးသင်ဢိတ်းၼၼ်ႉၼႃႇ ႁူဝ်တေၵႂႃႇႁဵတ်းတီႈလႂ်။ မိူၼ်ၸိူင်ႉမီးၵူၼ်းၵေႃႉႁၵ်ႉၸိူဝ်ႉၶိူဝ်း ၶႂ်ႈႁဵတ်းၵၢၼ်ၸိူဝ်ႉၶိူဝ်း ႁႂ်ႈမၼ်းၶိုၼ်ႈယႂ်ႇ ႁႂ်ႈမၼ်းလႆႈမႃးၸွမ်း ၼင်ႇဢၼ်ၸဝ်ႈၵဝ်ႇၶႂ်ႈလႆႈၼၼ်ႉၼႆႉ ၵဵဝ်ႇၵပ်းလွင်ႈၸိူဝ်ႉၸၢတ်ႈၼႆႉ မူႇတေႁဵတ်းတီႈၵႃႈလႂ်လႃႇ မိူဝ်ႈလဵဝ်ၼႆႉ မီးလႄႈ ႁႂ်ႈမၼ်းလႆႈတေႁႂ်ႈမီးႁႂ်ႈမဵဝ်းၼၼ်ႉၼႃႇ မီးႁႂ်ႈမဵဝ်း မူႇတေတေၸိူဝ်ႉ ႁၵ်းၵေႃႈႁၵ်းဢဝ်လၢႆလၢႆ ၶႂ်ႈလႆႈၶႂ်ႈလႆႈလၢႆလၢႆ သဵလၢႆၵေႃႈသဵလၢႆလၢႆ ဢမ်ႇႁူႉတေႁဵတ်းၸိူင်ႉႁိုဝ်ၼၼ်ႉၼႃႇ။ မၼ်းမီးၽႂ်ဢွၼ်ႁဵတ်း ႁဝ်းဢမ်ႇလႆႈတႄႇဢီႈသင်မႃး။ ဢၼ်ၼႆႉၼၼ်ႉၼႃႇ မၼ်းၼႆႉၼၼ်ႉၼႃႇ ႁဝ်းဢမ်ႇလႆႈတႄႇသင်မႃး မၼ်းၵေႃႈဢမ်ႇပဵၼ်သင်။ ႁဵတ်းၼႆ မၼ်းပူၼ်ႉၵႂႃႇ ပဵၼ်ဝၼ်းပဵၼ်လိူၼ် ပဵၼ်ပီပဵၼ်ပီ လူမ်ႉလုၵ်ႉလူမ်ႉလုၵ်ႉ ဢၼ်ၼႆႉဝႃႈႁဵတ်းၵၢၼ်မိူင်း ဢၼ်ၼႆႉဝႃႈႁဵတ်းၵၢၼ်သိုၵ်း ဢၼ်ၼႆႉဝႃႈ ပေႃးၼၼ် ဢၼ်ၵၢၼ်ႁဝ်းမၼ်းၶိုၼ်ႈတၢင်းၼႃႈ ႁႂ်ႈဝႃႈႁဝ်းသုမ်းႁႂ်ႈၼၼ်ႉတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းတေပေႃးၸႂ်ႉ ပႂ်ႉၶၢဝ်းယၢမ်းပီလႄႈပီ လိူၼ်လႄႈလိူၼ်ၼႆႉ ႁႂ်ႈမၼ်းပဵၼ်ၵႂႃႇ မၼ်းပဵၼ်လႆႈၼၼ်ႉၼႃႇ။ လွင်ႈၶိုၼ်ႈယႂ်ႇၼႆႉ လွင်ႈၶႅမ်ႉၵႄႈၼႆႉ မၼ်းလူဝ်ႇႁဵတ်းဢဝ် လူဝ်ႇသၢင်ႈဢဝ် ၼႆၼၼ်ႉၼႃႇ။ လူဝ်ႇႁဵတ်း ပေႃးဢမ်ႇႁဵတ်း မၼ်းၵေႃႈဢမ်ႇပဵၼ်။ ပေႃးဝႃႈ ႁိုဝ်မႃး မၼ်းတေလီၵႂႃႇၼႆ မၼ်းလီ ပေႃးဢမ်ႇႁဵတ်း။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇႁဵတ်းဢဝ်။ ဢၼ်ႁဝ်းၶၢတ်ႇ ဢၼ်ႁဝ်းၶၢတ်ႇဢီႈသင် ႁဝ်းလူဝ်ႇႁဵတ်းဢီႈသင်ၼႆ ဢၼ်ႁဝ်းလူဝ်ႇၼၼ်ႉ ႁဝ်းလူဝ်ႇဢီႈသင်ၼႆ မိူဝ်ႈၼႆႉ ႁဝ်းလူဝ်ႇလႆႈတႄႇၸိူင်ႉႁိုဝ်ၼႆ ဢၼ်ၼႆႉ လူဝ်ႇလႆႈၸွႆႈၵၼ်ဝူၼ်ႉ ၸွႆႈၵၼ်ႁဵတ်း ၸွႆႈၵၼ်ႁၢင်ႈႁႅၼ်းၵူႈၽၢႆႇၽၢႆႇၼႆ။ ဢၼ်ၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉ ႁဝ်းမႃးတူၺ်းၸုမ်းသိုၵ်းႁဝ်းၼႆႉလႃႈ ႁဝ်းမီးသင်လၢႆလၢႆလႄႈ ၵၢၼ်သိုၵ်းၵၢၼ်ၶိုၵ်ႉ ၵၢၼ်မိူင်း ဢၼ်လူဝ်ႇႁၢင်ႈႁႅၼ်းၼႆႉ ႁဝ်းမီးၽွမ်ႉႁဝ်းႁႃႉ မီးၵူႈၽၢႆႇႁဝ်းႁႃႉၼႆႉ ဢမ်ႇပႆႇမီးလႄႈၼႆႉၼႃႇ ဢမ်ႇပႆႇမီးလႄႈ မၢင်မဵဝ်းႁဝ်းဢမ်ႇပႆႇမီး မၢင်မဵဝ်းႁဝ်းမီးၵေႃႈ မၼ်းဢွၵ်ႇလၢႆးလႄႈၵႃႈႁိုဝ် မၼ်းပဵၼ်ၼႃႈၵၢၼ်တီႈဢၼ်ႁဝ်းလူဝ်ႇႁဵတ်းၸိူဝ်းၼၼ်ႉ မိူၼ်ၸိူင်ႉဝႃႈ လူဝ်ႇသွၼ်လိၵ်ႈၼႆႉ လူဝ်ႇမီးတၢင်းႁူႉၼႆႉ ၼႂ်းဝၼ်းၼၼ်ႉ ဝၼ်းလူင်း ႁဵၼ်းၸိူဝ်ႉၸၢတ်ႈၼႆႉ ၼေႃႇတႅၼ်းၶိူဝ်းၼႆႉ ၼႆၸိူဝ်းၼႆႉ ဢၼ်ႁဵတ်းႁူဝ်ၸွမ်း တီႈၽႂ်တီႈမၼ်း ႁိုဝ် ငဝ်ႈငုၼ်းၽႂ် ငဝ်ႈငုၼ်းမၼ်း ငဝ်ႈၸိုင်ႈၽႂ် ငဝ်ႈၸိုင်ႈမၼ်း ဢၼ်ႁဵတ်းႁူဝ်ၸိူဝ်းၼၼ်ႉၼႆႉ မၼ်းပဵၼ်ယွမ်ႇလဵၵ်ႉလဵၵ်ႉဝႆႉ မၼ်းပဵၼ်လႆႈယႂ်ႇယႂ်ႇ ပဵၼ်လႆႈယႂ်ႇယႂ်ႇ မၼ်းပဵၼ်တီႈၽႂ်တီႈမၼ်း မၼ်းပဵၼ်လႆႈယႂ်ႇယႂ်ႇ။ ယဝ်ႉၵေႃႈ ၼႃႈၵၢၼ်ႁဝ်းလူဝ်ႇႁဵတ်းႁူဝ်ၶိုၼ်းၶိုၼ်းဝၼ်းဝၼ်းၼႆႉ သမ်ႉၸမ်ၼႃႇၼႆႉ မီးမႃးၸိူင်ႉၼႆ ပေႃးလူဝ်ႇႁဵတ်းယၢၼ်ယၢၼ်ဢဝ်ၼႆႉ ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ၼႆႉၼႃႇ လိူဝ်သေ ၼႆႉ ပၼ်တၢင်းႁၼ်ထိုင်ဢိတ်းၵႂႃႇ ၵဵဝ်ႇၵပ်းလွင်ႈၵၢၼ်မိူင်းၼႆႉ မိူဝ်ႈလဵဝ်ၼႆႉ လိူဝ်သေႁဝ်းမီး ငဝ်ႈငုၼ်းႁဝ်းယဝ်ႉ ငဝ်ႈၸိုင်ႈႁဝ်းယဝ်ႉ ႁဝ်းမီးႁူင်းႁဵၼ်း ႁူင်းၸိူဝ်ႉၸၢတ်ႈယဝ်ႉ ႁဝ်းမီးႁူင်းႁဵၼ်းၼေႃႇတႅၼ်းၶိူဝ်းယဝ်ႉ ၼႆႉ ၶႂ်ႈယွၼ်းတၢင်ႇထိုင်ထႅင်ႈမဵဝ်း ႁဝ်းလူဝ်ႇမီးႁူင်းႁဵၼ်းၵၢၼ်မိူင်း ႁူင်းႁဵၼ်းၵၢၼ်မိူင်းၼႂ်းမိူင်းထႆးၼႆႉၵေႃႈ မီးၵူႈပွၵ်ႈ။ ၽူႈတီႈၸမ်လွင်ႈၶဝ်ၼႆႉ တႄႇမႃးဝႃႈ ပဵၼ်ႁူင်းႁဵၼ်းၵၢၼ်မိူင်းၼႆႉ တႄႇမႃးၵမ်းမိူဝ်ႈၼၼ်ႉ လႆႈငိၼ်းၶၢဝ်ႇၼႃႇ ႁူင်းႁဵၼ်းၵၢၼ်မိူင်းၼႆႉ ပေႃးၼၼ် ၼႂ်းႁူင်းႁဵၼ်းၼၼ်ႉ မၼ်းၵေႃႈတေမီးၵူၼ်း ဢၼ်သူၼ်ၸႂ်ၵၢၼ်မိူင်းၼၼ်ႉၼႃႇ ပဵၼ်ၵူၼ်းယႂ်ႇၼႃႇ ပဵၼ်ၵူၼ်းလူင် ႁႂ်ႈၵႂႃႇႁဵၼ်းၼၼ်ႉၼႃႇ။ ႁဝ်းၵေႃႈ ထဝ်ႈထဝ်ႈၼုမ်ႇၼုမ်ႇ ၽႂ်ၶႂ်ႈႁဵၼ်းႁဵၼ်းၼႆ ႁဝ်းလူဝ်ႇႁၢင်ႈႁႅၼ်းၼႃႇ ႁူင်းႁဵၼ်းၵၢၼ်မိူင်းၼႆႉၼႃႇ။ ၵၢၼ်မိူင်းႁဝ်းၼၼ်ႉ မီးဢီႈသင်ၼႆ ႁဝ်းလူဝ်ႇႁႃမႃးၼႃႇ။ ၵၢၼ်မိူင်းႁဝ်းၼၼ်ႉ မီးသင်လၢႆလၢႆ ၼႂ်းၵၢၼ်မိူင်းႁဝ်းၼႆႉၼႆႉ ၽႂ်သူၼ်ၸႂ်လွင်ႈတႃႇတေႁဵၼ်း ႁူင်းႁဵၼ်းၵၢၼ်မိူင်း ၶႃႈဝႃႈ ၵၢၼ်မိူင်းႁဝ်းၼႆႉ မီးဢီႈသင်လၢႆလၢႆ ၶူးသွၼ်ၼႆႉ ႁဝ်းတေၵၢဝ်ႇတီႈလႂ်မႃး ႁဝ်းတေသွၼ်ပဵၼ်ၵႂၢမ်းသင် ႁဝ်းတေဢဝ်ၵႂၢမ်းသင်မႃးပေႇႁႂ်ႈပဵၼ်ၵႂၢမ်းႁဝ်း ၸိူဝ်းၼႆႉၼႃႇ။ မိူၼ်ၼင်ႇ ငဝ်ႈငုၼ်းႁဝ်း ငဝ်ႈၸိုင်ႈႁဝ်း မီးဝႆႉၼႆ ႁဝ်းလူဝ်ႇမီးႁူင်းႁဵၼ်းၵၢၼ်မိူင်းၼႆ ႁဝ်းလူဝ်ႇၽိုၵ်းၼၼ်ႉၼႃႇ။ ပေႃးႁဝ်းဢမ်ႇၽိုၵ်း မၼ်းဢမ်ႇပဵၼ်၊ ပေႃးႁဝ်းဢမ်ႇၽိုၵ်း မၼ်းၵေႃႈဢမ်ႇမီး။ ႁဝ်းလူဝ်ႇၽိုၵ်း မီးႁူင်းႁဵၼ်းၵၢၼ်မိူင်း ၼင်ႇႁိုဝ်ႁဝ်းတေႁဵတ်းႁူင်းႁဵၼ်းၵၢၼ်မိူင်းၼၼ်ႉ ၶူးသွၼ်ၵၢၼ်မိူင်းႁဝ်း တေဢဝ်ၵႂႃႇတီႈလႂ်မႃးလႃႇၼႆ ႁဝ်းၵေႃႈႁႃ ၸၢင်ႈပိူၼ်ႈမႃး ဢဝ်ၵူၼ်းႁဝ်းဢၼ်ႁူႉၵၢၼ်မိူင်းၼၼ်ႉ ၵၢၼ်မိူင်းၼႆႉပဵၼ်ဢီႈသင်ၼႆ မိူၼ်ၸိူင်ႉတေမႃးသွၼ်ပဵၼ် တေၵူၼ်းဢၼ်လူင်ႉလႅၼ်ႇၽၢႆႇမၢၼ်ႈၼႄႇ လူင်ႉလႅၼ်ႇၽၢႆႇဢင်းၵိတ်ႉၼႄႇ လူင်ႉလႅၼ်ႇၽၢႆႇထႆးၼႄႇ ဢဝ်မႃး ၸၢင်ႈမႃးသွၼ် တီႈငဝ်ႈၸိုင်ႈႁဝ်းၼႆႉ တီႈငဝ်ႈငုၼ်းႁဝ်းၼႆႉ ပဵၼ်ၶွတ်ႉ ပဵၼ်ၶွတ်ႉ ပဵၼ်ၸုပ်ႈ ပဵၼ်ၸုပ်ႈ ၸုပ်ႈၼႆႉ တေဝႆႉၵႃႈႁိုဝ် ၸုပ်ႈ မၼ်းတေမီးၸၼ်ႉမၼ်းၼႃႇ မိူၼ်ၼင်ႇ ႁၼ်သွၼ်လုၵ်ႈဢွၼ်ႇၼၼ်ႉၼႃႇၼေႃႈ။ ၸၼ်ႉထီႉၼိုင်ႈ လၢႆဝၼ်း ၼိုင်ႈဝၼ်းၼႆႉ မီးလၢႆၶွတ်ႉ မွၵ်ႈၵႃႈၼႆႉ ပေႃးၶိုၼ်ႈထႅင်ႈၸၼ်ႉၼႆ ဝၼ်းၼၼ်ႉ ၼၼ်ႉၼႃႇ ထႅင်ႈၸၼ်ႉ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ႁႂ်ႈမၼ်းႁူႉၵႂႃႇ လွင်ႈၵၢၼ်မိူင်း လွင်ႈၵၢၼ်ဢုပ်ႉပိူင်ႇ လွင်ႈတီႇမူဝ်ႇၶရေႇသီႇ ဝႃႈပဵၼ်ႁိုဝ် လွင်ႈ ၵူႈမဵဝ်းမဵဝ်းၼၼ်ႉၼႃႇ ဢၼ်လူဝ်ႇႁူႉၼၼ်ႉၼႃႇ မၼ်းမိူၼ်ၸိူင်ႉႁဝ်းႁဵတ်းလၵ်းသမႃးၼၼ်ႉၼႃႇ။ မိူၼ်ၼင်ႇသမ်ႉမႃးၼႆႉ မိူဝ်ႈလဵဝ်ၼႆႉ ပေႃးတူၺ်းမိူၼ်ၼင်ႇ ႁဝ်းယုၵ်ႉတူဝ်ယၢင်ႇ ႁဝ်းလၢတ်ႈတီႈတႅမ်ႈမိူၼ်တူဝ် ႁဝ်းတေႁဵတ်းႁိူၼ်းလူင်လင်ၼိုင်ႈၼႆလႄႈ လင်ယႂ်ႇယႂ်ႇဢၼ်ၼိုင်ႈ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈၸေးၸေးၼႆႉ မၼ်းလူဝ်ႇမီးၼႃႇ ၵူၼ်းမေႃမိုဝ်း လၵ်းသမႃးမၼ်း ဢၼ်ၼႆႉပဵၼ်လၵ်းသမႃးၽၢႆႇမေႃမႆႉ ဢၼ်ၼႆႉပဵၼ်လၵ်းသမႃးၽၢႆႇမေႃလဵၵ်း ဢၼ်ၼႆႉပဵၼ်လၵ်းသမႃးၽၢႆႇမေႃၵုၼ် ၽၢႆႇၶပ်ႉ ၽၢႆႇၵေႃႇ လၵ်းသမႃးၽၢႆႇပူၵပိူင်ႇ သဵင်ၵပိူင်ႇ ၽၢႆႇၽၵ်းတူ မၼ်းလူဝ်ႇမီးမူတ်းၼႃႇၼႃႇ။ တႃႇတေၶိုၼ်ႈလႆႈ လႆႈႁိူၼ်းၶႅမ်ႉလင်လင်ၼႆႉ တေလႆႈမီးမေႃၸၢင်ႈၼၼ်ႉၼႃႇ လၵ်းသမႃးၽၢႆႇလႂ်ၽၢႆႇၼၼ်ႉ တေဢဝ်ႁဵတ်း မိူဝ်ႈတေႁဵတ်းၼၼ်ႉ တေလႆႈမီးၵူၼ်းသွႆးပုင်ႇ ဢွၵ်ႇပႅပ်ႇပၼ် ဝႃႈၵႃႈၼႆႉတေႁဵတ်းၸိူင်ႉၼႆ ၵႃႈၼႆႉတေႁဵတ်းၸိူင်ႉၼႆ ၵႃႈၼႆႉ ၽၢႆႇလႂ်ၽၢႆႇၼၼ်ႉ ဢဝ်မေႃၽၢႆႇလႂ်ၽၢႆႇၼၼ်ႉႁဵတ်း ယဝ်ႉၵေႃႈ ႁႂ်ႈၶိုၼ်ႈမႃး။ ပေႃးႁဵတ်းမႃးၼႆၵေႃႈ ႁႂ်ႈပေႃးသိုဝ်ႈသႂ် ႁႂ်ႈပေႃးၶႅမ်ႉမႃး။ မိူဝ်ႈတိုၵ်ႉႁဵတ်းယူႇၼၼ်ႉၵေႃႈ ဢၼ်လႂ်ပႆႇၶႅမ်ႉ ဢၼ်လႂ်ပႆႇႁဵတ်းၼႆၵေႃႈ ဢွၼ်ၵၼ်တူၺ်းၶႃႈၼႆႉ။ ၵူၼ်းတင်းဝၢၼ်ႈတင်းမိူင်း ဢွၼ်ၵၼ်တူၺ်း ဢၼ်ၼႆႉလူဝ်ႇႁဵတ်းၼႆ ဢၼ်ၼႆႉၸႂ်ႈႁဵတ်းႁႃႉ ဢၼ်ၼႆႉပႆႇပေႃးၶႅမ်ႉ ဢၼ်ၼႆႉပႆႇသင်ႇထုၵ်ႇၼႆ ၶိုၼ်းမႃးႁဵတ်းဢၼ်ၼႆႉ ဢၼ်ၼႆႉ ႁဵတ်း ဢွၼ်ၵၼ်ၸွႆႈၵၼ်တင်းဝၢၼ်ႈတင်းမိူင်း ႁႂ်ႈပဵၼ်မႃးႁိူၼ်းလင်ၼိုင်ႈ ၶႅမ်ႉၶႅမ်ႉ ႁႂ်ႈပေႃးယူႇလႆႈၼႆ။ မၼ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၵေႃႈ ႁဝ်းၵေႃႈလူဝ်ႇႁူႉႁဵတ်းၼၼ်ႉၼႃႇ။ ႁဝ်းလူဝ်ႇပဵၼ်လၵ်းသမႃး ပဵၼ်မေႃမိုဝ်းႁဵတ်းၼၼ်ႉၼႃႇ ပဵၼ်လၵ်းသမႃးၽၢႆႇလႂ်ၽၢႆႇလႂ်ၼႆ။ ဢၼ်ၼႆႉၵေႃႈမိူၼ်ၵၼ်ၼႃႇ။ ႁဝ်းႁဵတ်းဝၢၼ်ႈႁဵတ်းမိူင်းၼႆႉၵေႃႈ ႁဝ်းဢမ်ႇႁူႉႁဵတ်းၼႃႇ။ မီးၽႂ်ႁူႉ ဢမ်ႇႁူႉႁဵတ်း ဢမ်ႇႁူႉႁဵတ်းၵေႃႈ မိူၼ်ၸိူင်ႉႁဝ်းဢမ်ႇပဵၼ်လၵ်းသမႃး ႁဝ်းဢမ်ႇပဵၼ်မေႃမိုဝ်းသင် ႁဝ်းၵေႃႈႁဵတ်းၼၼ်ႉၼႃႇ။ ႁဵတ်းပေႃးႁဝ်းဢမ်ႇမေႃ ႁဝ်းၶႂ်ႈႁဵတ်းဢေႃႈ။ ၵူၺ်းၵႃႈ ႁဝ်းဢမ်ႇမေႃ ႁဝ်းဢမ်ႇၸႂ်ႈမေႃမိုဝ်း ႁဝ်းဢမ်ႇၸႂ်ႈလၵ်းသမႃး ႁဝ်းဢမ်ႇပဵၼ်ၸၢင်ႈ ႁဝ်းၵေႃႈႁဵတ်း မၼ်းၵေႃႈဢမ်ႇပဵၼ် ႁဵတ်းၵေႃႈ မၼ်းၶႅမ်ႉၶႅမ်ႉ လူႉလူႉၵွႆၵွႆ ႁဵတ်းၼၼ်တိၵ်းတိၵ်းၼၼ်ႉၼႃႇၼႃႇ။ လူႉၵွႆၵွႆ ႁဵတ်းၼၼ်တိၵ်းၼႃႇ။ မၼ်းတွင်ႈဢဝ်မေႃမိုဝ်းၽၢႆႇၼၼ်ႉမႃးႁဵတ်း လွင်ႈၼၼ်ႉ။ ႁိူၼ်းလင်ၼႆႉ တေမီးလၢႆမဵဝ်းၼႆႉ လူဝ်ႇမီးလၵ်းသမႃးလၢႆမဵဝ်း မႃးႁဵတ်းၵၢၼ်ၽႂ်ၵၢၼ်မၼ်း ႁႂ်ႈပဵၼ်မႃးႁိူၼ်းလင်ၼိုင်ႈၶႅမ်ႉၶႅမ်ႉၼႆႉ။ ဢၼ်ၼၼ်ႉ ႁဝ်းၵေႃႈလူဝ်ႇမီးၸိူင်ႉၼၼ်ၼႃႇ။ ဢၼ်ၵူၼ်းၼႆႉ ႁဝ်းမီးသင်တၢင်းႁူႉၼႆ ဢၼ်ဝႃႈပဵၼ်ၵၢၼ်မိူင်းဝႃႈ ႁဵတ်းၵၢၼ်မိူင်းဢၼ်ၼႆႉ ႁဝ်းဢမ်ႇႁူႉႁဵတ်းၼၼ်ႉၼႃႇ။ ပေႃးႁဝ်းဢမ်ႇႁူႉႁဵတ်း ႁဝ်းဢမ်ႇႁဵတ်း ႁဵတ်းၵေႃႈႁဵတ်း ႁဵတ်းလူႉလူႉ မိူဝ်ႈတႄႇၼႆႉ ႁဵတ်းႁိူၼ်းၼႃႇ ႁဵတ်းဢမ်ႇပဵၼ်ႁိူၼ်းၵမ်း ဢၼ်ၼၼ်ႉဢၼ်ၼႆႉၼႆ မၼ်းယဝ်ႉဢၢႆႈပွၵ်ႈၼႃႇၼႃႇ။ ထိုင်ယဝ်ႉမႃးၵေႃႈ ၶႅမ်ႉဢႃႈ ၵမ်းယဝ်ႉၵေႃႈၼႆ မၼ်းၵႂႃႇလႆႈလႄႈ ၼႆႉလူဝ်ႇၶိုၼ်းယႃႈ ၼႆႉလူဝ်ႇမႄးၶိုၼ်း ႁဵတ်းၼႆၼႆၼႆႉ ဢွင်ႈပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈလူဝ်ႇမီးၼႃႈၵၢၼ် ၽၢႆႇမေႃၽၢႆႇမေႃမၼ်း မေႃမႃးႁူမ်ႈၵၼ် ႁဵတ်းႁႂ်ႈပဵၼ်ႁိူၼ်းလင်ၼိုင်ႈၼႆႉ တႃႇတေႁဵတ်း တႃႇတေမေႃၸိူဝ်းၼႆႉၵေႃႈ မၼ်းၶဝ်ဝႃႈၼႃႇ လူဝ်ႇမႃးသွၼ်ႁႂ်ႈပဵၼ် လၵ်းသမႃးၵႂႃႇၼၼ်ႉၼႃႇ လူဝ်ႇမႃးႁဵတ်းႁူင်းႁဵၼ်းၸိူဝ်ႉၸၢတ်ႈ ၽႂ်ၶႂ်ႈမႃးၶဝ်ႈ ဢဝ်မႃး သူၼ်းတုမ်မႃး ၶၢၼ်ႉၵေႃႈလီ ဢမ်ႇၶၢၼ်ႉၵေႃႈလီ ဢမ်ႇၶၢၼ်ႉၵေႃႈပဵၼ်ဢမ်ႇၸႂ်ႈ။ ၸႄႈဝဵင်းလႆႈလၢႆၵေႃႉ ဢိူင်ႇလႆႈလၢႆၵေႃႉ မႃးလႆႈသူၶႂ်ႈမႃး ႁဝ်းတေသွၼ်လွင်ႈၼႆႉ။ ၵူၼ်းသွၼ်ၼႆႉ တေမီးၽၢႆႇမၢၼ်ႈ ၽၢႆႇထႆး ၽၢႆႇဢင်းၵိတ်ႉ မႃးပႄပဵၼ်ၵႂၢမ်းထႆးႁဝ်း ဢၼ်ၼႆႉ ႁႂ်ႈၶဝ်မႃးၵုမ်ၵၼ်ၼႆႉ ပေႃးပဵၼ်ၵႂၢမ်းဢင်းၵိတ်ႉဝႃႈၼႆ ပေႃးပဵၼ်ၵႂၢမ်းထႆးဝႃႈၼႆ ၵႂၢမ်းမၢၼ်ႈဝႃႈၼႆ ပေႃးႁဝ်းတေမႃးပဵၼ်ၵႂၢမ်းထႆးႁဝ်း ဢၼ်ၼႆႉ သွၼ်ဢၼ်ၼႆႉ ၵၢၼ်မိူင်းဢၼ်ၼႆႉ ၼႆႉမၼ်းမီးမိူၼ်ၵၼ်ၼႆႉ မၼ်းမီးမိူၼ်ၵၼ်ၼႆႉ ၽၢႆႇၼႃႈၵၢၼ် ၽၢႆႇၵၢၼ်မိူင်း ဢုပ်ႉပိူင်ႇမိူင်း လွင်ႈၽွင်းလူင် ဢၼ်ဝႃႈၼၼ်ႉ ၽၢႆႇၵြသူင်း ဢၼ်ဝႃႈၼၼ်ႉ ၽၢႆႇၵြသူင်း ၽၢႆႇဌႃၼ ဢၼ်ဝႃႈၼၼ်ႉ ဝုၼ်ႇၸီႇဌႃၼ ဌႃၼလႂ် ဌႃၼလႂ် မၼ်းမီးမိူၼ်ၵၼ်ၼႆႉ ၽၢႆႇပီႇထႄးယေးၼႆႉ ၽၢႆႇသီႇၽႃႇယေးၼႆႉ ဢၼ်မီးမိူၼ်ၵၼ်ၼႆႉ ၽၢႆႇမၢၼ်ႈၵေႃႈ မၼ်းမီးၸိူင်ႉၼႆလူး။ ၽၢႆႇထႆးၵေႃႈမီး မၼ်းၵေႃႈမီး ပေႃးႁဵတ်းၼႆၵေႃႈ ပိူၼ်ႈၵေႃႈမီးၽၢႆႇမၼ်းၸိူင်ႉၼၼ်ၼႃႇ။ ၵူၺ်းၼႃႇ လၢႆးၵေႃႈႁဵတ်းမိူၼ်ၵၼ်ၵူၺ်း ၵူၺ်းၸိုဝ်ႈဢမ်ႇမိူၼ်ၵၼ်။ ႁဝ်းၵေႃႈလူဝ်ႇမီးၼႃႇ ၸိူင်ႉၼႆ။ တႃႇတေပဵၼ်လူင်ပွင်ၸိုင်ႈဢၼ်ၼိုင်ႈၼႆႉ တႃႇတေပဵၼ်မိူင်းဢၼ်ၼိုင်ႈၼႆႉ တေလႆႈမီး ႁႂ်ႈၸႂ်ႉႁႂ်ႈၸုင်ႇၼၼ်ႉၼႃႇ ၽၢႆႇဌႃၼဢၼ်ၼႆႉ ဌႃၼၼ်ႉၼႆႉ ဌႃၼၽၢႆႇၼႆႉ ဌႃၼၽၢႆႇၼႆႉ တေမီးၸွမ်ၸိုင်ႈယူႇတၢင်းၼိူဝ် တေလႆႈမီးပိူင်မၼ်းၶိုၼ်ႈမႃး ႁဝ်းတေလႆႈမီးမၢႆမီႈ ပၵ်းပိူင် ပိူင်ပိုင်းၼႆႉ ဝႆႉၵေႃႈဝႃႈလႄႈ ၶိုၼ်ႈမႃးၸွမ်းထိင်း ၸွမ်းပိူင် ဢၼ်ႁဝ်းမီးၼၼ်ႉ ၵူႈၸိူဝ်ႉၵူႈမဵဝ်းၼႃႇ ပဵၼ်ၵၢၼ်မိူင်းၼႃႇ ၵၢၼ်မိူင်းၸၼ်ႉတၢင်းတႂ်ႈၼႆႉ ၵၢၼ်မိူင်းၸၼ်ႉၵၢင်ၼႆႉ ၵၢၼ်မိူင်းၸၼ်ႉသုင်ၼႆႉ ၼႆႉလူဝ်ႇၶိုၼ်ႈၵႂႃႇႁႂ်ႈၼႆႉ ၵူၼ်းႁဝ်းၵေႃႈ တႆးၵေႃႈ မီးတၢင်းႁူႉၼမ် ၵမ်ႈၽွင်ႈၵေႃႈ မီးၸႂ်ၶႂ်ႈႁဵတ်း မီးၸႂ်ၸိူဝ်ႉၸႂ်ၶိူဝ်း ၶႂ်ႈသၢင်ႈ ၵူၺ်းဢမ်ႇမီးတီႈသၢင်ႈ ဢမ်ႇမီးတီႈႁဵတ်းၼႆႉ ၵွပ်ႈပိူဝ်ႈၼၼ် ငဝ်ႈတီႈငဝ်ႈမိူင်းႁဝ်းၼႃႇ တီႈငဝ်ႈၸိုင်ႈႁဝ်းၼႃႇ ႁဵတ်းဢႃႈ ႁူင်းႁဵၼ်းၸိူဝ်ႉၸၢတ်ႈၼႆႉ ၸိူဝ်ႉၸၢတ်ႈ ႁဵတ်းတႃႇတႆး ႁႂ်ႈပဵၼ် ႁႂ်ႈၵၢၼ်လွၵ်ႇဢဝ်ပိူၼ်ႈမႃးၼၼ်ႉၼႃႇ တႅမ်ႈဢဝ်ပိူၼ်ႈမႃးၼၼ်ႉၼႃႇ ၶဵၼ်ဢဝ်ပိူၼ်ႈမႃး ဢင်းၵိတ်ႉပိူၼ်ႈၼႆႉ ႁိုဝ် ၸႃႇပၢၼ်ႇပိူၼ်ႈၼႆႉ ၵုမ်ႇၼီႇ ၸႃႇမၼီႇပိူၼ်ႈၼႆႉ ၸိုင် ထႆးပိူၼ်ႈၼႆႉ ၸိုင် မၢၼ်ႈၼႆႉ ၸိုင် ၶႄႇပိူၼ်ႈ ႁိုဝ် ဢၼ်လႂ်လႂ် ဢၼ်တီႈပေႃးၵိုင်ႇမႅၼ်ႈၸွမ်းႁဝ်း ႁႂ်ႈပေႃးၶႅမ်ႉ ႁႂ်ႈပေႃးမႅၼ်ႈၸွမ်းႁဝ်းၼႃႇ ႁဝ်းလူဝ်ႇၸိူင်ႉႁိုဝ် ဢၼ်မႅၼ်ႈၸွမ်းႁဝ်းၵေႃႈ ႁဝ်းဢမ်ႇပႆႇဢဝ် ဢၼ်ႁဝ်းလူဝ်ႇလူဝ်ႇၼႆႉ မီးယူႇလၢႆမဵဝ်းၼႆႉ ႁဝ်းလူဝ်ႇႁဵတ်း လူဝ်ႇသၢင်ႈ လူဝ်ႇၽိုၵ်း လူဝ်ႇပဵၼ်ၼၼ်ႉၼႆႉ ဢဝ်မႃးၽိုၵ်းၵၼ် ၽိုၵ်းၵၼ်ၼႃႇ ၼႆႉ ႁဝ်းယူႇႁူင်းႁဵၼ်းလဵဝ်ၵၼ်မႃးယဝ်ႉ ၽိုၵ်းသလႃႇဢၼ်လဵဝ်ၵၼ်မႃးယဝ်ႉ ၼႆဝႃႈ တိင်ႇႁဝ်းမိူဝ်းပူၵ်းပွင် ၸႄႈဝဵင်းၽႂ်ၸႄႈဝဵင်းမၼ်း ဢိူင်ႇၽႂ်ဢိူင်ႇမၼ်း မိူဝ်းတီႈၸိူင်ႉၼႆၸိူင်ႉၼႆ တၢင်းၶွင်တီႈၸိူင်ႉၼႆ တၢင်းၸၢၼ်းတီႈၸိူင်ႉၼႆ ၵူႈတီႈၵူႈတီႈ တေမိူၼ်ၵၼ် မိူၼ်ၵၼ်ၼႆ မၼ်းၶိုၼ်းမႃးၶဝ်ႈၵၼ်မူတ်း ဝႃႈႁဵတ်းၵၢၼ်ၵဝ်ၼႃႇ ဢုပ်ႇၵၼ်ၵူၼ်းၶဝ်ႈၵၼ်ၼႆႉ ၶွင်ႁဝ်းလႆႈႁဵၼ်းမႃးတၢင်းလဵဝ်ၵၼ်ၼၼ်ႉလႄႈ သဵၼ်ႈတၢင်းလဵဝ်ၵၼ်ၼၼ်ႉလႄႈ လွင်ႈဢုပ်ႉပိူင်ႇမိူင်းပိူင် တီႇမူဝ်ႇၶရေႇသီႇ ပဵၼ်ႁိုဝ်ၼႆ ႁဝ်းၵေႃႈလူဝ်ႇတိုၼ်းႁူႉ။ ဢၼ်ၼႆႉ လွင်ႈတႆး လွင်ႈမၢၼ်ႈ လွင်ႈသင် မၼ်းၵဵဝ်ႇလွင်ႈၵၢၼ်မိူင်းဢႃႈ ဝႃႈၼၼ်ၼႃႇ။ မၢၼ်ႈမႃးပဵၼ်ၶုၼ်ႁဝ်း ၽႂ်မႃးပဵၼ်ၶုၼ်ႁဝ်း ဢုပ်ႉပိူင်ႇႁဝ်း ႁဝ်းၵေႃႈတိုၼ်းလူဝ်ႇလႆႈႁူႉဢႃႈ လွင်ႈၼႆႉ။ ႁဝ်းတိုၼ်းလူဝ်ႇလႆႈႁူႉ ၽႂ်ဢုပ်ႉပိူင်ႇႁဝ်းၵေႃႈလူဝ်ႇလႆႈႁူႉ ၽႂ်ပဵၼ်ၶုၼ်မိူင်းႁဝ်းၵေႃႈလူဝ်ႇလႆႈႁူႉ ႁဝ်းၵေႃႈလူဝ်ႇၵႂႃႇမီးသုၼ်ႇၵႂႃႇပဵၼ်ၶုၼ်မိူင်းလႆႈ ၼႂ်းမိူင်းႁဝ်းၼႆႉ ၼႂ်းမိူင်းႁူမ်ႈတုမ်ၼႆႉ ၽႂ်ၵေႃႈမီးသုၼ်ႇၵႂႃႇပဵၼ်ၶုၼ်လႆႈ။ သဵၼ်ႈတၢင်းၵႂႃႇၸိူင်ႉၼႆၼႆႉ ႁဵတ်းၸိူင်ႉၼႆၼႆႉ တီႈၸိူင်ႉၼႆၼႆႉ ပိူင်မီးၸိူင်ႉၼႆၼႆႉ ပေႃးၶႂ်ႈၵႂႃႇ ပေႃးသူၼ်ၸႂ်ၵေႃႈ ၶတ်းၸႂ်လႄႈ။ သဵၼ်ႈတၢင်းၵၢင်ႁဵတ်းၼႆ ႁဵတ်းတင်ႈပႃႇတီႇလႆႈ ႁဵတ်းပႃႇတီႇလႆႈ ၶိုၼ်ႈမႃးပဵၼ်ပႃႇတီႇ တေလႆႈႁဵတ်းၼႆ တေလႆႈၵႂႃႇမီးဢႃႇၼႃႇ ပေႃးလႆႈၶဝ်ႈပဵၼ်လူင်ပွင်ၸိုင်ႈ တေလႆႈမီးဢႃႇၼႃႇ ႁဵတ်းၸိူင်ႉၼႆ တႃႇၵူၼ်းမိူင်း တႃႇၸိူင်ႉၼၼ်ၸိူင်ႉၼႆၼႆႉ မၼ်းလူဝ်ႇတႄႇလူဝ်ႇႁဵတ်းယဝ်ႉၼႃႇ ၸိူင်ႉၼၼ်ၼႆႉ။ ပေႃးႁဵတ်း ၼမ်ၼမ်ၵႄႇၵႄႇ ႁူႉ ပေႃးႁဵတ်းၶိုၼ်ႈမႃး ႁူင်းႁဵၼ်းၸိူဝ်ႉၸၢတ်ႈၼႆႉၼႃႇ တင်ႈၶိုၼ်ႈမႃးၼႃႇ ဢမ်ႇထၢၼ်ႇမီးၶေႃႈၶီႈၶၢင်ႈမႃး မၼ်းလႆႈဝႆႉ ပဵၼ်ႁူႉ ၸၢင်ႈဢဝ် ၸၢင်ႈဢဝ် ၵူၼ်းမိူင်းၼွၵ်ႈ ႁိုဝ် ၵူၼ်းထၢင်ႇႁိုဝ်ၼႆႉ လၢတ်ႈၼႄလွင်ႈႁႂ်ႈႁဝ်းၶႂ်ႈပဵၼ်မဵဝ်းၼႆႉ ႁဝ်းၶႂ်ႈႁူႉၸိူင်ႉၼႆဢေႃႈ ႁဝ်းၶႂ်ႈမႃးဢုပ်ႉပိူင်ႇၸိူင်ႉၼႆ ပိူင်ဢုပ်ႉပိူင်ႇပိူၼ်ႈႁဵတ်းႁိုဝ် ၼႆႉၼႄႇ တႆးႁဝ်းဢၼ်ႁူႉၵေႃႈမီးယူႇလႄႈ ဢၼ်မီးႁူႉၶဝ်ၵေႃႈႁႃမႃးလႄႈ ၽႂ်မီးတၢင်းႁူႉၵေႃႈမႃးလႄႈ မီးငိုၼ်း မီးၵႃႈၸႂ်ႉၸၢႆႇ ႁဝ်းတေႁိုဝ်ႁႃလႃႇ ႁူဝ်ႁႃၸိူဝ်းၵေႃႈႁႃၼႃႇ ယူႇယွၼ်း တၢင်းၸွႆႈလိူဝ် ပီႈၼွင်ႉတႆး ဢၼ်ၵႂႃႇႁဵတ်းၵၢၼ်ၼွၵ်ႈမိူင်း မီးႁူဝ်မိုၼ်ႇႁူဝ်သႅၼ်မၼ်းၵေႃႈ ၸွႆႈႁဵတ်းၼႆၼႆႉ ႁဝ်းႁဵတ်းႁဝ်းၼႆႉ ႁဝ်းတေႁဵတ်းၼႆႁဵတ်းၼႆၼႆႉ ၼမ်ၼမ်ၵႄႇၵႄႇၼႆႉ ယႃႇပေပၢႆႈ လွင်ႈၸိူဝ်ႉၶိူဝ်း မႃးႁဵတ်းလႆႈ ဢမ်ႇထၢင်ႇၵႃႈလႆႈ ၼႆၵေႃႈၸွႆႈလႆႈ ႁႂ်ႈၵၢၼ်ႁဝ်းၵႃႈၼႆႉပဵၼ် ႁဵတ်းၼႆမၼ်းလႆႈလႄႈ ႁႂ်ႈပဵၼ်တႄႉ ႁႂ်ႈႁၼ်သိုဝ်ႈၼႃႈသိုဝ်ႈတႃ ႁႂ်ႈပဵၼ်တႄႉ ႁဵၼ်းၵေႃႈႁဵၼ်းတႄႉ ဢၼ်ပွင်ႇၵေႃႈပွင်ႇတႄႉ ဢၼ်ႁဵတ်းၵၢၼ်ဢဝ်ၵၢၼ်တႄႉ ႁဵတ်းၼႆၼႆႉ ၽႂ်ၵေႃႈပႃးၸႂ် မိူဝ်ႈလဵဝ်ၼႆႉ မၼ်းပႆႇယဵၼ်းပႅတ်ႈထေမူတ်းၼႃႇၼႃႇ။ မိူဝ်ႈလဵဝ်ၼႆႉ မၼ်းတႆးၼႆႉ မၼ်းပႆႇယဵၼ်း။ ပေႃးထႅင်ႈမႃးထႅင်ႈၸုပ်ႈၼႆႉတႄႉ မၼ်းၶုၵ်းၸႂ်လႄႈ မိူင်းတႆးၼႃႇ။ မိူဝ်ႈတိုၵ်ႉပဵၼ်ၸုပ်ႈမိူဝ်ႈလဵဝ်ၼႆႉတႄႉ တိုၵ်ႉဢၼ်မႃးၵၼ် မိူဝ်ႈလဵဝ်ၸိူဝ်းၼႆႉ တိုၵ်ႉမႃးယူႇၼႂ်းၶၢဝ်းတၢင်း ၸုပ်ႈမိူဝ်ႈလဵဝ်ၼႆႉ ၶၢဝ်းတၢင်းမိူဝ်ႈလဵဝ်ၼႆႉတႄႉ မၼ်းတိုၵ်ႉပွင်ႇၸႂ် တိုၵ်ႉၶဝ်ႈၸႂ်လွင်ႈမိူင်းတႆးယူႇ တိုၵ်ႉမီးၸႂ်ယူႇ။ ပေႃးပူၼ်ႉၵၼ်ၼႂ်းၸုပ်ႈမိူဝ်ႈလဵဝ်ၼႆႉတႄႉ မၼ်းတေယဵၼ်းပူၼ်ႉပႅတ်ႈမူတ်းယဝ်ႉ။ တႆးႁဝ်းၼႆႉ မၼ်းပဵၼ်ယဝ်ႉ။ ၵႂႃႇမိူင်းထႆးၵေႃႈ ယဵၼ်းပဵၼ်ထႆး၊ ဢၼ်ၵႂႃႇမိူင်းၶႄႇၵေႃႈ ယဵၼ်းပဵၼ်ၶႄႇ၊ ဢၼ်ၵႂႃႇမိူင်းမၢၼ်ႈၵေႃႈ ယဵၼ်းပဵၼ်ငၢၼ်း၊ ဢၼ်ယူႇမိူင်းတႆးၵေႃႈ ယဵၼ်းပဵၼ်ၽႂ် မူႇၽႂ်မႃး ဢုပ်ႇၵေႃႈ ယဵၼ်းပဵၼ်မၼ်းၼၼ်ႉၼႃႇ။ ၼၼ်ႉၵေႃႈ မၼ်းတေပဵၼ်သီႇၽႃႇၸိူင်ႉၼႆၵူၺ်းၼႃႇ၊ ၼွၵ်ႈတႆးၵေႃႈ ၼႃႇ တေပဵၼ်ၸိူင်ႉၼႆၵူၺ်းၼႃႇ။ ဢၼ်ၼႆႉ ၼႆႉ ပေႃးလႆႈမႃးလၢတ်ႈ ႁဝ်းၵေႃႈမႃးၸီႉၼႄၵၼ်ၵမ်းလဵဝ်ၸိူင်ႉၼႆ၊ ႁႂ်ႈပဵၼ်ၵၢၼ် တေလူဝ်ႇမႃးသႄႉမႃးၼႄၵၼ်၊ ႁဝ်းလူဝ်ႇႁဵတ်းၸိူင်ႉၼႆ ႁဝ်းလူဝ်ႇၶိုင်ၸိူင်ႉၼႆ ႁဵတ်းၼႆ။ ဢမ်ႇပဵၼ်လႆႈ ပဵၼ်လႆႈၵႃႈၵေႃႈ ႁပ်ႉၶတ်းၸႂ်ၵႂႃႇ ႁႂ်ႈပဵၼ်ၵႂႃႇမူတ်းၼၼ်ႉၼႃႇ၊ ၵႂႃႇလွႆးလွႆးၼၼ်ႉၼႃႇ ႁႂ်ႈမႅၼ်ႈၼၼ်ႉၼႃႇ ႁႂ်ႈထုၵ်ႇၼၼ်ႉၼႃႇ။ ပေႃးႁဝ်းဢမ်ႇႁၢင်ႈႁႅၼ်း မၼ်းၵေႃႈဢမ်ႇပဵၼ်ၼႃႇ။ မၼ်းလူဝ်ႇ ၼင်ႇႁိုဝ်တေလႅၵ်ႈလၢႆႈႁႅင်း လႅၵ်ႈလၢႆႈႁႅင်းပဵၼ်ၼၼ်ႉ မၼ်းလူဝ်ႇႁဵတ်းဢဝ်ၼႃႇ၊ မၼ်းလူဝ်ႇႁဵတ်းဢဝ် လူဝ်ႇၶိုင်ဢဝ် လူဝ်ႇသၢင်ႈဝႆႉ။ သၢင်ႈၵေႃႉလဵဝ်ဢမ်ႇလႆႈ မၼ်းတေလႆႈ ၼမ်ႁူမ်ႈၵၼ်ၼႆႉ ဢွၼ်ၵၼ်ႁဵတ်း။ လွင်ႈတႆးႁဝ်း ၵူၼ်းဢၼ်တီႈတိုၵ်ႉပွင်ႇၸႂ် လွင်ႈၶႂ်ႈတေႃႇသူႈ လွင်ႈဢၼ်ဢမ်ႇလီတင်းလၢႆ ဢၼ်ၵိူတ်ႇၶိုၼ်ႈဢွၵ်ႇမႃး ၼႂ်းမူႇၼႂ်းဝၢၼ်ႈၼႂ်းဢိူင်ႇႁဝ်းၼႆႉ တိုၵ်ႉၶႂ်ႈတေႃႇသူႈဝႆႉ ဝႃႈမၼ်းထုၵ်ႇတွင်ႈ တီႈဢၼ်ႁဝ်းလႆႈၶၢမ်ႇတဵၵ်းတဵင် ၸိူဝ်းၼႆႉၸိူဝ်းၼႆႉၼႆႉ မၼ်းမီးယူႇၼႆႉ။ ၵူၺ်းၼႃႇ မၼ်းဢမ်ႇႁူႉတီႈၵႂႃႇႁွင်ႉႁႃတီႈလႂ် ဢမ်ႇႁူႉတီႈၵႂႃႇပိုင်ႈၽႂ် ဢမ်ႇၸၢင်ႈပိုင်ႈၽႂ် ၵူႈဝၼ်းဝၼ်းၼႆႉ။ ၵူၼ်းတိုဝ်ႉၵူၼ်းတၼ်မႃးဢုပ်ႇ ၵူၼ်းတိုဝ်ႉၵူၼ်းတၼ်မႃးၸႂ်ႉဢႃႇၼႃႇထိူၼ်ႇ ႁေ မၢင်ၵေႃႈဝႃႈ ၵႃႈပဵၼ်မႃးၼႃႇ မိူဝ်ႈသွင်သၢမ်ဝၼ်းၼႆႉ ဢွၵ်ႇမႃးၼႆႉ ဢဝ်ၵူၼ်းၵႂႃႇယၢင်ႈၵၼ် ပေႃးတၼ်းၸိူင်ႉႁဵတ်းၵႆႇႁဵတ်းမူၵၼ်ၼႆႉ။ ဢၼ်ဝႃႈၸုမ်းသိုၵ်းမိၼ်းဢွင်ႇလႅင်ႇၶဝ်ၵေႃႈ တီႈလႆႈ PDF ဢၼ်ဝႃႈၼၼ်ႉ ဢဝ်ၵႂႃႇယၢင်ႈၼၼ်ႉ ၵူၼ်းၼင်ႇၵၼ်ၼႃႇ ယၢင်ႈၵၼ်ၼႆႉ မိူၼ်ၼင်ႇပိူၼ်ႈယၢင်ႈၵႆႇၼႆႉၼႃႇ ႁဵတ်းၼႆၼႃႇ။ ဢၼ်ၼႆႉ မၼ်းဢမ်ႇၸႂ်ႈပိူင်ႁဵတ်းဢိတ်းမဵဝ်းၼႆႉၼႃႇ။ မၼ်းပဵၼ်ၸိူင်ႉႁိုဝ် မၼ်းပဵၼ်ၽၢႆႇ မၼ်းပဵၼ်ၵၢၼ်မိူင်းလူး ဢၼ်တေႃႇသူႈၵၼ်မိူဝ်ႈလဵဝ်ၼႆႉၼႃႇ။ မိူၼ်ၼင်ႇသိုၵ်းလူင်ပွင် သိုၵ်းမိၼ်းဢွင်ႇလႅင်ႇၼႆႉ မိူၼ်ၼင်ႇသိုၵ်း PDF ၼႆႉ မၼ်းပဵၼ်ၵၢၼ်တေႃႇသူႈလွင်ႈၵၢၼ်မိူင်း။ ပေႃးလွင်ႈၵၢၼ်မိူင်းၼႆႉ မၼ်းပဵၼ်လွင်ႈလီၼႃႇၼႃႇ မၼ်းပဵၼ်လွင်ႈလီ မၼ်းတေႃႇသူႈၵၼ် မၼ်းဢမ်ႇၸႂ်ႈဝႃႈတေမႃးယၢင်ႈၵၼ်ၸိူင်ႉၼၼ်ၼႃႇ။ ပေႃးယၢင်ႈၵၼ်ႁႅင်းၼႆ မၼ်းၽိတ်းတႃႇလွင်ႈတႃႇလၢတ်ႈတႄႉတႄႉဝႃႈဝႃႈၼႆ မၼ်းဢမ်ႇၸႂ်ႈမဵဝ်းႁႂ်ႈဢိတ်း။ ဢၼ်ၼႆႉ မၼ်းတေႃႇသူႈ ဢၼ်ပဵၼ် PDF တေႃႇသူႈ မၼ်းၵေႃႈ မၼ်းတေႃႇသူႈပိူဝ်ႈတႃႇၵူၼ်းမိူင်း ႁႂ်ႈမၼ်းလႆႈဢုပ်ႉပိူင်ႇလီလီ ႁႂ်ႈမၼ်းပဵၼ်လၢႆးတီႇမူဝ်ႇၶရေႇသီႇတႄႉတႄႉဝႃႈဝႃႈ ႁႂ်ႈမၼ်းၵေႃႈတေႃႇသူႈၶိုၼ်ႈမႃးၸိူင်ႉၼၼ်ၼႆႉ။ သင်ၼႆ သင်ဢၢႆႈႁဵတ်းတီႈၵၼ်ၼႆႉ ဢဝ်ၵႂႃႇယၢင်ႈၵၼ်ၼႆႉ မၼ်းပူၼ်ႉတီႈပူၼ်ႉလႅၼ်ၼႃႇ မၼ်းဢမ်ႇၸႂ်ႈလၢႆးဢိတ်းၼႃႇ မဵဝ်းၼၼ်ႉၼႃႇ။ သင်ဝႃႈ ၵူၼ်းၵႂႃႇမီးတၢင်းၽိတ်းမႃးႁိုဝ် ဝႃႈၼင်ႇဝႃႈ ၵႂႃႇၵၼ်ႉလုၵ်ႈဢွၼ်ႇၼၢင်းယိင်း ဢသၢၵ်ႈဢွၼ်ႇဢိတ်း 7 8 9 ၶူပ်ႇႁေ ယူႇလၢႆႁေ ဢဝ်တၢႆႁေၼႆတႄႉ ႁဵတ်းၵျၢမ်းၵျၢမ်းႁေၼႆၵေႃႈ မၼ်းယင်းပေႃးႁပ်ႉၵၼ်လႆႈယူႇ ၸိူင်ႉၼၼ်လႄႈၼႃႇ။ ပေႃးၵႂႃႇမိူၵ်ႈ ပေႃးပဵၼ်ၸိူင်ႉၼႆ ဢၼ်ၼၼ်ႉမၼ်းပဵၼ်တၢင်းၵၢၼ်မိူင်း တၢင်းၵၢၼ်တေႃႇသူႈတၢင်းၵၢၼ်မိူင်း မၼ်းမီးၸႂ် လွင်ႈၶႂ်ႈတၵ်ႉၵူၼ်းတင်းၼမ် ႁႂ်ႈမၼ်းထုၵ်ႇမႅၼ်ႈ ႁႂ်ႈတေႃႇသူႈဝႆႉၵွၼ်ႇၼႃႇ။ ၸၢင်ႈပဵၼ် PDF ၵေႃႈ ဢၼ်ၼႆႉမႃး ယၢင်ႈဢၼ်ၸိူင်ႉၼႆ ဢူဝ်ႈ မၼ်းထိူၼ်ႇၶဝ်ႈၵႂႃႇတိၵ်းတိၵ်း မိူဝ်ႈလဵဝ်ၼႆႉၼႃႇ၊ မၼ်းထိူၼ်ႇၶဝ်ႈၵႂႃႇတိၵ်းတိၵ်းဢႃႈ။ မၼ်းႁူႉတီႈဝႃႈၸိူင်ႉႁိုဝ်ဝႃႈ မၼ်းပဵၼ်လၢႆးထိူၼ်ႇတိၵ်းတိၵ်း မိူင်းလုမ်ႈၾႃႉ မိူဝ်ႈလဵဝ်ၼႆႉၵေႃႈ ၼႃႇ တင်ႈတႄႇ တူဝ်ႇၼႄႇထရမ်ႉၶဝ် မႃးပဵၼ်ၸိူင်ႉၼႆထႅင်ႈဢေႃႈ၊ တင်ႈတႄႇ ပူႇတိၼ်ႇ ရတ်ႉသျႃးၶဝ် မႃးပဵၼ်ၸိူင်ႉၼႆ ႁဵတ်းၼႆ ၵူၼ်းဢၼ်ပဵၼ်ဢႃႇၼႃႇထိူၼ်ႇ ဢၼ်ယူႇ ဢၼ်လဵၵ်ႉလဵၵ်ႉၼႆႉ ၵမ်ႉသႃႇၵမ်းၼႆႉ ပေႃးပဵၼ်ၵၢပ်ႈၵူႈပွၵ်ႈလႄႈ ဝၼ်းၼၼ်ႉ မႄႈၼွင်ႉလၢၼ်ၸိူဝ်းၼၼ်ႉၼႆႉ မၼ်းယူႇလႆႈလေႃႇ၊ မၼ်းယူႇလႆႈထိုင်ၸိူင်ႉၼႆလေႃႇ။ ပေႃးပဵၼ်မိူဝ်ႈပၢၼ်ဢၼ်တီႈပိူၼ်ႈၸွႆႈလိူဝ်ၵူၼ်း ဢၼ်တီႈ တုၵ်ႉၶ ၵူၼ်းတီႈဢၼ်ထုၵ်ႇတဵၵ်းတဵင် မိူၼ်ၼင်ႇမိူင်းဢွၼ်ႇဢွၼ်ႇဢိတ်းဢိတ်း ၸိူင်ႉမိူင်းႁဝ်းၸိူဝ်းၼႆႉၼႆႉ။ ဢၼ်ၼႆႉ မိူဝ်ႈလဵဝ် ၶွင်သလၢင်ႇဢွၼ်ႁဵတ်းၼႃႇ မိူၼ်ၼင်ႇ တေႃးၼႄႇထရမ်ႉၼႆႉၵေႃႈ မၼ်းႁၼ်တႃႇတူဝ်မၼ်းၵေႃႈ ပဵၼ် ဢၼ်ပဵၼ်မိူင်းဢွၼ်ႇမိူင်းဢိတ်း ဢၼ်ၶဝ်ယၢမ်ႈၸွႆႈလိူဝ်ၸိူဝ်းၼၼ်ႉၵေႃႈ ၶဝ်ၸွႆႈဢၼ်ၼႆႉၵေႃႈ ဢၼ်ၸၢၼ်ႈထိူၼ်ႇတေႃႇၵၼ်ၵေႃႈ ထိူၼ်ႇၵေႃႈထိူၼ်ႇၼႃႇ ပီႈၼွင်ႉၶဝ် ၶဝ်ၶႂ်ႈၶႃႈၶႂ်ႈၵႅင်ႈ ၸိူင်ႉၼႆၵေႃႈၵႅင်ႈ ၵေႃႈဝႃႈၸိူင်ႉၼၼ် ပဵၼ်ၵႂႃႇၸိူင်ႉၼၼ်ၼႆၵေႃႈ ၵၢၼ်ႁဝ်းၵေႃႈမၼ်း ၵၢၼ်မၼ်းၵေႃႈတူၵ်းယွမ်းၵႂႃႇၼၼ်ႉၼႃႇ။ မိူဝ်ႈလဵဝ်ၼႆႉ ၽၢႆႇဢၼ်တေႃႇသူႈၼၼ်ႉၵေႃႈ ယွမ်းၵႂႃႇၼၼ်ႉၼႃႇ။ ယႃႇဝႃႈ ဢၼ်တေႃႇသူႈၼႆႉၵေႃႈလႃႈ ဢၼ်ပဵၼ်ၶၢဝ်ႇၽၢႆႇ VOA ၼႆႉ VOA မိူင်းဢမေႇရိၵၢၼ်ႇၼႆႉ ဢၼ်ယၢမ်ႈၸွႆႈလိူဝ်ၵူၼ်း ဢၼ်ပဵၼ်ၽႃႇသႃႇထႆး ၽႃႇသႃႇၵူႈမဵဝ်းမဵဝ်း ဢၼ်ယူႇၼႂ်းဢႃႇသီႇယႃႇၸိူဝ်းၼႆႉၼႆႉ ၵေႃႇတင်ႈမႃးၶၢဝ်းတၢင်း 80 ပီပၢႆၼႆႉ ပူတ်းပႅတ်ႈမူတ်းဢႃႈၼႆႉၼႃႇ။ ႁႂ်ႈဢွၵ်ႇပႅတ်ႈဢႃႈ။ ၵူၼ်းၼႆႉပဵၼ်ႁူဝ်ပၢၵ်ႇမၼ်းၼႃႇ တူၵ်းၵၢၼ်တူၵ်းငၢၼ်း မီးၵၢၼ်ႁဵတ်းၼႆႉ။ ၵူၼ်းၼၼ်ႉ တေမႃးဢွၵ်ႇၶၢဝ်ႇ လွင်ႈၼႂ်းမိူင်း ၵူႈမိူင်းမိူင်းၼႆႉ ဢၼ်တီႈဝႃႈပဵၼ် မိူၼ်ၼင်ႇ RFA ၶဝ် VOA ၼၼ်ႉၼႃႇ ၶွင်တၢင်းမိူင်းဢမေႇရိၵၢၼ်ႇ ၶဝ်လႆႈၸွႆႈမႃးၵေႃႈ ၵေႃႇတင်ႈမႃး 20 ပီပၢႆၼႆႉ 80 ပီပၢႆၼႆႉ ႁဵတ်းၼႆၼႃႇ မၼ်းၵေႃႈပဵၼ် ႁဵတ်းၼႆၵေႃႈ မိၼ်းဢွင်ႇလၢႆႇ မၼ်းၵေႃႈပဵၼ်မႁႃႇမိၵ်ႈၸွမ်းၸိူဝ်းၼၼ်ႉၼႆ ၽွင်းၼႆႉၵေႃႈ မၼ်းၵေႃႈယင်းယူႇလႆႈၸိူင်ႉၼႆ။ ပေႃးလိူၼ်ၼႃႈၼႆႉ မိၼ်းဢွင်ႇလၢႆႇၼႆႉ တေမႃးလႄႇမိူင်းထႆးဝႃႈၼႆၼႃႇ၊ တေမႃးလႄႇမိူင်းထႆးဝႃႈ။ မိူင်းဢႃႇသီႇယၢၼ်ႇၼႆႉၵေႃႈ ပဵၼ်ၵႂႃႇသွင်သၢမ်ၵိူင်းဢဝ်မိူဝ်ႈလဵဝ်။ တေမႃးလႄႇမိူင်းထႆးၵေႃႈ မိူၼ်ၸိူင်ႉဝႃႈ ထၵ်ႉသိၼ်ၼႆႉၵေႃႈ မၼ်းၵေႃႈပဵၼ်တီႈၵိူဝ်းၵုမ်ၶွင်ဢုၵ်ႉၵထဢႃႇသီႇယၢၼ်ႇ ၶွင်မႃႇလေးသျႃးၼၼ်ႉၼႃႇၼႃႇ။ မၼ်းၵေႃႈတေဢဝ်ၶေႃႈၼႆႉႁေၵေႃႈ ဝႃႈၼင်ႇဝႃႈ ၽိတ်ႈမွၵ်ႇမိၼ်းဢွင်ႇလႅင်ႇမႃး တီႈဝႃႈၼႆၵေႃႈ ဢၼ်ပဵၼ်ၸုမ်းလူင်ပွင်ၸိုင်ႈမိူဝ်ႈလဵဝ်ၼႆႉၵေႃႈ တေႁဵတ်းၸိူင်ႉၼၼ်ၵေႃႈ ယႃႇတေမႃးဢုပ်ႇၼႃႇ။ ပေႃးပဵၼ်ၸိူင်ႉၼႆ မၼ်းၵေႃႈပဵၼ်ၽွၼ်းလီတႃႇၵူၼ်းဢၼ်တေႃႇသူႈ ဢၼ်ပဵၼ်ၸၢဝ်းၶိူဝ်းလေႃႇၼႃႇ။ မၼ်းၵေႃႈပဵၼ်တေႃႇသူႈ မၼ်းလီၵႂႃႇတၢင်းၽၢႆႇထိူၼ်ႇထိူၼ်ႇၶဝ်ၼႆႉၵေႃႈ မိူၵ်ႈမိူၵ်ႈၶဝ်ၼႆႉၵေႃႈၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ငၢႆႈငၢႆႈၵႂႃႇၼႃႇ၊ မၼ်းပဵၼ်ဝႃႈၸိူင်ႉၼၼ်ၼႃႇ။ မိူၼ်ၼင်ႇၸုမ်း မိူင်းၽိလိပ်ႉပိၼ်းၶဝ် သိင်ႇၵႃႇပူဝ်ႇၶဝ် ဢိၼ်ႇတူဝ်ၼီးသျႃးၶဝ် ၸိူဝ်းၼႆႉ ပိူၼ်ႈႁၼ်လီၸွမ်း၊ မိၼ်းဢွင်ႇလႅင်ႇၼႆႉ ပိူၼ်ႈႁၼ်လီၸွမ်းၵေႃႈ ဝႃႈတိုၵ်ႉႁဵတ်းဝၢၼ်ႈႁဵတ်းမိူင်း တိုၵ်ႉသုၵ်ႉႁဵတ်းၼႆၼႆႉ တိုၼ်းၶူပ်းမၼ်း တိုၼ်းၶဝ်ႈၸွမ်းမၼ်းၼႆႉ မၼ်းၸႂ်လၢႆးၵျၢမ်းမူတ်းၼႆႉ။ ထႆးၼႆႉၵေႃႈ ၶႂ်ႈမႃးဢဵင်းဢဵင်း ၶႂ်ႈမႃးၵႂႃႇၵႂႃႇၽၢႆႇၽၢႆႇ မိၼ်းဢွင်ႇလႅင်ႇဢေႃႈလႄႈ မိူဝ်ႈလဵဝ်ၼႆႉ ဢၸူဝ်းယႃႉၸုမ်း ဢၸူဝ်းယႃႉထႆးမိူဝ်ႈလဵဝ်ၼႆႉ ၸုမ်းၼႆႉၵေႃႈ မွင်ၸိုင်ႈထႆးၸုမ်းမိူဝ်ႈလဵဝ်ၼႆႉၵေႃႈၼႆႉ မၼ်းပဵၼ်ဝႃႈၸိူင်ႉၼႆ ၵူႈၸိူဝ်ႉၵူႈမဵဝ်းၼၼ်ႉၼႃႇ။ ဝၢၼ်ႈမိူင်းၼႆႉၵေႃႈ မၼ်းၼႃႇၵူၼ်းဢၼ်လႆႈထုၵ်ႇၶၢမ်ႇမၼ်းၼၼ်ႉလႄႈ ဝႃႈပဵၼ်ၸိူင်ႉၼႆမႃး ၵူၼ်းဢၼ်လႆႈထုၵ်ႇၶၢမ်ႇ မိူၼ်ၸိူင်ႉၵူၼ်းတႅမ်ႇတႅမ်ႇၼႆႉ ၵူၼ်းဢၼ်လုၵ်ႉတေႃႇသူႈ မိုဝ်းလၢႆလၢႆၼႆႉ မၼ်းၼႃႇၸိူင်ႉၼႆ တၢင်းၸွႆႈလိူဝ်ၵေႃႈ တူၵ်းၵႂႃႇသင်ၵႃႈၼႆႉ မိူၼ်ၼင်ႇၸွမ်းလႅၼ်လိၼ်ထႆးၸိူင်ႉၼႆ ဢၼ်ၸုမ်းဢမေႇရိၵၢၼ်ႇၶဝ် ယၢမ်ႈၸွႆႈလိူဝ်ၸိူင်ႉၼၼ် ၵူၼ်းဢၼ်ပၢႆႈၽေးၸိူင်ႉၼၼ် ႁူင်းယႃၸိူင်ႉၼၼ်ၵေႃႈ လူတ်ႉတူၵ်းၵႂႃႇၼမ်ၼၼ်ႉၼႃႇ မိူဝ်ႈလဵဝ်ၼႆႉၵေႃႈ မၼ်းပဵၼ်ၸိူင်ႉၼၼ်ၼေႃႈ ငဝ်းလၢႆးၶွင်လုမ်ႈၾႃႉမိူဝ်ႈလဵဝ် ၵေႃႈပဵၼ်ဝႃႈၸိူင်ႉၼၼ်ၼေႃႈ။ မၼ်းၵေႃႈပဵၼ်ၵႂႃႇ ၸိူင်ႉၵေႃႈ မၼ်းၵေႃႈပဵၼ်ယူႇၸိူင်ႉၼၼ်မႃးၼႃႇ ၼၼ်ႉလႄႈ ၵူၺ်းၼႃႇ မိူၼ်ၼင်ႇပႆႁဝ်းလႆႈ မိူၼ်ၶဝ်ဝႃႈၼၼ်ႉၼႃႇ ႁဝ်းလူဝ်ႇလူမ်ႈမိုဝ်းၵၼ် ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ၼႃႇ ႁဵတ်း ႁူင်းႁဵၼ်းၵၢၼ်မိူင်း ၼႃႇ တီႈငဝ်ႈၸိုင်ႈၵေႃႈလူဝ်ႇႁဵတ်း တီႈငဝ်ႈငုၼ်းၵေႃႈလူဝ်ႇႁဵတ်း ၼႃႇ ဢၼ်ၼႆႉၵေႃႈ မိူဝ်းႁဵတ်း မိူဝ်းၸွႆႈၵၼ် မိူဝ်းႁႃႁဵတ်း ႁႃႁဵတ်းႁႂ်ႈၶဝ်ႈပိူင်မၼ်း ႁဵတ်းႁႂ်ႈထုၵ်ႇလၢႆးမၼ်း။ ပေႃးႁဵတ်းၼၼ်တႄႉ ၵၢၼ်မိူင်းႁဝ်းၵေႃႈ တေၸၢင်ႈၵေႃႇၼိူဝ်ႉၵေႃႇတူဝ်ႁေ ၸိုဝ်ႈၸႂ်ႈဝႃႈ ဢိတ်းဢိတ်းဢွတ်းဢွတ်း ၵူၼ်းဢၼ်မီးၸႂ်ႁၵ်ႉၸိူဝ်ႉႁၵ်ႉၶိူဝ်း မီးတၢင်းႁူႉတၢင်းႁၼ် ၶႂ်ႈမႃးပိုတ်ႇ ၶႂ်ႈမႃးလၢတ်ႈၼႄ ၼႂ်းႁူင်းႁဵၼ်းၼၼ်ႉ ၼႆၵေႃႈၸၢင်ႈမီး ၼႆ ဢၼ်ၼႆႉၵေႃႈ တေပဵၼ်ၼမ်ႉတွၼ်းၽွၼ်းလီတႃႇၵူၼ်းမိူင်းႁဝ်း ၵူႈၵေႃႉ ၽႂ်ပဵၼ်ၶုၼ် ၽႂ်ပဵၼ်လူင်ပွင်ၸိုင်ႈ တေမႃးဢုပ်ႉပိူင်ႇႁဝ်း ပဵၼ်မၢၼ်ႈ ပဵၼ်သင် ပဵၼ်ၶိင် ထႅင်ႈလွင်ႈၼိုင်ႈၼၼ်ႉ ႁဝ်းဢမ်ႇဝႃႈ။ ၵူၺ်းၼႃႇ ႁဝ်းလူဝ်ႇ ႁဝ်းပဵၼ်ၵူၼ်းမိူင်းၵေႃႈ လူဝ်ႇႁူႉၵၢၼ်မိူင်း လူဝ်ႇႁူမ်ႈၵၼ်ႁဵတ်းၵၢၼ်မိူင်း လူဝ်ႇဢွၼ်ၵၼ်တေႃႇသူႈ လွင်ႈလီတင်းလၢႆ တေမႃးတိူဝ်ႉၶိုၵ်ႉၼိူဝ်ၵူၼ်းမိူင်းတႆးႁဝ်း။ လွင်ႈဢၼ်လီတင်းလၢႆ ဢၼ်ႁဝ်းလူဝ်ႇႁဵတ်းလူဝ်ႇသၢင်ႈ လွင်ႈၽွမ်ႉသဵင်ပဵင်းပၢၵ်ႇ လွင်ႈၶိုၼ်ႈယႂ်ႇမႂ်ႇသုင် လူဝ်ႇဢွၼ်ၵၼ်ႁဵတ်း ဢၼ်ဝႃႈၼၼ်ႉ မၼ်းပဵၼ် လွင်ႈတၢင်းမုင်ႈမွင်း ၵူၼ်းဢၼ်ႁၵ်ႉၸိူဝ်ႉၶိူဝ်းႁဝ်း ၵမ်ႈၼမ် တေပဵၼ်ၸိူင်ႉၼၼ်ဝႆႉၼႆ။ ဢၼ်ၼႆႉ မိူဝ်ႈၼႆႉၵေႃႈ လႆႈမႃးၸီႉၼႄသဵၼ်ႈတၢင်း ၼႃႈၵၢၼ်ႁဝ်း ဢၼ်ၼိုင်ႈၼႆႉ 30 ၼႃးထီးပၢႆ 2 မိၼိတ်ႉ ၼႂ်းမိူဝ်ႈၼႆႉၵေႃႈ ႁဝ်းၶႃႈ ယွၼ်းလိုဝ်ႈၵၼ်ၼႆႉၵွၼ်ႇ ႁႂ်ႈႁဝ်းၸင်ႇၵွႆႈၶိုၼ်း ႁူပ်ႉထူပ်းၵၼ်ထႅင်ႈ။ ပေႃးၽႂ်ႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃး ၸိုဝ်ႈၸႂ်ႈၸိုဝ်ႈ တႅမ်ႈမႃးၼႆ ႁဝ်းၵေႃႈတေလႆႈမီးလွင်ႈလၢတ်ႈၵႂႃႇထႅင်ႈတိၵ်းတိၵ်းၼၼ်ႉၼႃႇ။ ဢမ်ႇၸႂ်ႈထွမ်ႇထွမ်ႇယဝ်ႉၵႂႃႇယဝ်ႉၵႂႃႇ ဢမ်ႇၸႂ်ႈပၼ်တၢင်းႁၼ်ထိုင်ၵၼ် ႁူမ်ႈဢုပ်ႇႁူမ်ႈလၢတ်ႈၸွမ်းၵၼ်ၼႆ ႁဝ်းၵေႃႈတေမီးႁႅင်းမႃးလၢတ်ႈတေႃႇၵၼ်ၵူႈဝၼ်းၼႆၵေႃႈ တေလႆႈမီးႁႅင်းၸႂ်ၸွမ်းဢိတ်းၼၼ်ႉၼႃႇၼႃႇ။ တီႈသုတ်းၵေႃႈ ယုၵ်ႉမႆႉယုၵ်ႉမိုဝ်းပၼ်ၵၼ်ဢိတ်းၼႆၵေႃႈ ယင်းလီၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ၽၢတ်ႇယၢၼ်ၵၼ် မွၵ်ႈၵႃႈၼႆႉၵွၼ်ႇလႄႈ ၶိုင်ႈၸူဝ်ႈမူင်းပၢႆဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။